တၵႃႇမေႃး လၽေ ပုတ်တင် ထၼၵႃႇမေႃး လၽေ ထၼင် ဢတ်ႉထိ ၵႃႇယေႇ ၵႃႇယၺႃႇယ တေဝႃႇၼင်ႇ ပိၺ်ႇၺတင်ႇ ၸုတဝႃႇ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထၢဝ်းဝေႇသုဝၼ်ႇၼေႃး မရၼင်ႇ သုတင်ႇ ဢရႁင်ႇ သုၶတေႃး ၼမေႃး ပုတ်ႉထႃႇယ။ ဝတသင်ႇၶေႃး သၢႇၽေႇ ၽဝတု သႃႇဝၵသင်ႇၶေႃး မႃႇႁိတံ သေႃးမႃႇႁိတံ ပုတ်ႉထၸႃႇ သေႃးမႃႇႁိတံ ပုတ်ႉတၵႃႇမေႃး လ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇယိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉတီႈပွင်ႇမၼ်း ယဝ်ႉၵေႃႈ တေတူၺ်းပႃး ၵဵဝ်ႇၸတႃႇ ဢသၢၵ်ႈပီၼႆႉ ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈ ၼႆ ထၢမ်မႃးလႆႈၶႃႈၼေႃႈ။ ၵူတ်းသျႄးယဝ်ႉၶႃႈ ၼႆ။ ပေႃးၸိူင်ႉၼၼ်ၵေႃႈ သျႄးႁဵင်ၵွႆႈထၢမ်ၼႃႇ သျႄးႁဵင်ၵွႆႈထၢမ်ၼႃႇ။ ၵူတ်းသျႄး ၵူတ်းသျႄးၵွၼ်ႇ ၵူတ်းသျႄးၼမ်ၼမ်ၼႃႇ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄး။ မိူဝ်ႈၼႆႉ ဢဝ်တဵၼ်း တဵၼ်းပႃႇရမီႇ 10 ပႃးၼႃႇၶႃႈ၊ တဵၼ်းပႃႇရမီႇ 10 ပႃးၶႃႈၼေႃႈ။ တဵၼ်းပႃႇရမီႇ 10 ပႃး လႆႈမႃးယဝ်ႉၶႃႈ လႆႈမႃးယဝ်ႉၶႃႈ။ တဵၼ်းပႃႇရမီႇ 10 ပႃး တဵၼ်းပႃႇရမီႇ 10 ပႃး လႆႈမႃးယဝ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ၽႂ်ၶႂ်ႈလႆႈတဵၼ်းပႃႇရမီႇ 10 ပႃး ၼႃႇ တဵၼ်းပႃႇရမီႇ 10 ပႃး ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈ။ သိုဝ်ႉမိူဝ်းတႆႈတီႈႁိူၼ်းၵေႃႈလႆႈ၊ ႁႂ်ႈပေႃႈသြႃႇတႆႈပၼ်တီႈၼႆႈၵေႃႈလႆႈၼေႃႈ။ တဵၼ်းပႃႇရမီႇ 10 ပႃး ၼႃႇ၊ တဵၼ်းပႃႇရမီႇ 10 ပႃး ၵေႃႈ ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ တဵၼ်းပႃႇရမီႇ 10 ပႃး ပေႃးၽႂ်ၶႂ်ႈပူႇၸႃႇၵေႃႈ ၵပ်းသိုပ်ႇမႃးၶႃႈ။ ပႃႇရမီႇ 10 ပႃးၼႆႉ ဝႃႈၸိူင်ႉႁိုဝ်လၢႆလၢႆၼႆႉ တဵၼ်းပႃႇရမီႇ 10 ပႃး ဢၵျူဝ်းမၼ်းၼႆႉၼႃႇ ပေႃးႁဝ်းၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းလူဝ်ႇလႆႈတႆႈတဵၼ်းပႃႇရမီႇ 10 ပႃး။ ပေႃးႁဝ်းဢွၵ်ႇႁိူၼ်းဢွၵ်ႇယေး တေၵႂႃႇလႂ်ၵေႃႈယဝ်ႉ လူဝ်ႇလႆႈတႆႈတဵၼ်းပႃႇရမီႇ 10 ပႃး။ ႁဝ်းတေၽုၺ်ႇသႅင်ႇ ၶၢႆတၢင်းၶၢႆ ႁဝ်းၵေႃႈလူဝ်ႇတႆႈတဵၼ်းပႃႇရမီႇ 10 ပႃး။ ႁဝ်းတေၶၢႆၶွင်ဢွၼ်ႊလၢႆႊ ႁဝ်းၵေႃႈလူဝ်ႇတႆႈတဵၼ်းပႃႇရမီႇ 10 ပႃး။ ႁဝ်းတေၵႂႃႇၵႃႉၵႂႃႇၶၢႆၼႆၵေႃႈ ႁႂ်ႈတႆႈတဵၼ်းပႃႇရမီႇ 10 ပႃးသေ ၸင်ႇၵွႆႈၵႂႃႇ။ မိူဝ်ႈၵူႈပွၵ်ႈ ၵူၼ်းၵႃႉၼဵင်ႈ ပိူၼ်ႈၵႃႉၼဵင်ႈတီႈမိူင်းၵိုင်၊ ၵူၼ်းၵႃႉမိူင်းၵိုင် ဢဝ်ၼဵင်ႈသေ ၵႂႃႇၶၢႆတီႈမၼ်းတလေး။ ပေႃးဝႃႈတေဢွၵ်ႇတၢင်းပေႃးၼႆၸိုင် ၵူၼ်းၵႃႉၼဵင်ႈ ပေႃႈၵႃႉဝူဝ်းတၢင်ႇၶဝ် တႆႈတဵၼ်းပႃႇရမီႇ 10 ပႃးသေလႄႈ ၵႂႃႇၶၢႆၼဵင်ႈတီႈမၼ်းတလေး။ ပေႃႈၵႃႉၸိူဝ်းၼႆႉ ၶဝ်ပဵၼ်ၵူၼ်းၵႃႉ ၶၢႆသင်ၵေႃႈၶၢႆလီၼႃႇ။ ၶဝ်ပဵၼ်ၵူၼ်းမိူင်းၵိုင် ဢဝ်ႁဵဝ်းႁွမ် ဢဝ်ၵူႇတိၼ်ဝူင်ႈ ဢဝ်ယႃႈထိူၼ်ႇယႃႈၶိူဝ်း ဢၼ်ဢွၵ်ႇတီႈမိူင်းၵိုင် ႁူဝ်ၶႃႇ ပတႄးၵေႃး ၵလဝူၺ်း တိတ်ႉၸပူဝ်း ၸိူဝ်းၼႆႉ မိူဝ်းၶၢႆမၼ်းတလေး ပဵၼ်ၸုမ်းပဵၼ်ၸိူဝ်း။ ၵူၼ်းမိူင်းၵိုင် ၵႃႉလႅတ်းၶၢႆလႅတ်း ပိူၼ်ႈတေၵႂႃႇၶၢႆမၼ်းတလေး ပိူၼ်ႈၵေႃႈတႆႈတဵၼ်းပႃႇရမီႇသေၵႂႃႇ။ လႆႈဝႃႈ သိုပ်ႇပိုၼ်းဢၼ်ၼႆႉ မီးဝႆႉၼႂ်းတဵၼ်း ပေႃႈထဝ်ႈသြႃႇသုမိူင်းၵိုင်။ ပေႃႈထဝ်ႈသြႃႇသုမိူင်းၵိုင်ၼႆႉ ပေႃႈၶဝ်ပဵၼ်ၵူၼ်းၵႃႉ မိူဝ်ႈပၢၼ်ၸဝ်ႈၾႃႉတႆးႁဝ်း။ မိူဝ်ႈလဵဝ် ပေႃႈထဝ်ႈဢႃႇယု 86၊ 87၊ 88 တိုၵ်ႉမီးယူႇ။ မိူဝ်ႈပၢၼ်ပေႃႈၶဝ်ၼၼ်ႉ ပိူၼ်ႈတႆႈတဵၼ်းသေ ၵႂႃႇၵႃႉၵႂႃႇၶၢႆ လႄႈ တဵၼ်းၼႆႉၵေႃႈ လႆႈသိုပ်ႇမႃးတီႈပေႃႈထဝ်ႈလူင် ပေႃႈထဝ်ႈသြႃႇသု မိူင်းၵိုင်ၼႆႉ ပဵၼ်သြႃႇလူင် တိုၵ်ႉမီးယူႇတေႃႇတေႃႈလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်တဵၼ်းပႃႇရမီႇ 10 ပႃး လႆႈမႃးလႄႈ ပေႃးၽႂ်တေၵႂႃႇၵႃႉၵႂႃႇၶၢႆ ႁႂ်ႈတႆႈသေ ၸင်ႇၵွႆႈၵႂႃႇ။ ယဝ်ႉၵေႃႈ တေၽုၺ်ႇလၢၼ်ႉ တေၽုၺ်ႇသႅင်ႇ တေၶိုၼ်ႈႁိူၼ်းမႂ်ႇ တေဢွၵ်ႇတႃႈဢွၵ်ႇတၢင်း လူဝ်ႇလႆႈတႆႈတဵၼ်းပႃႇရမီႇသေ ၸင်ႇၵွႆႈႁဵတ်း တေလႆႈဢွင်ႇၵူႈမဵဝ်း။ ၵူၼ်းႁဝ်း ပေႃးမီးပႃႇရမီႇ ၸင်ႇၵွႆႈဢွင်ႇ၊ ပေႃးဢမ်ႇမီးပႃႇရမီႇ ႁဵတ်းသင်ၵေႃႈဢမ်ႇဢွင်ႇ။ ပေႃးမီးပႃႇရမီႇ ႁဵတ်းသင်ၵေႃႈငၢႆႈ၊ ပေႃးဢမ်ႇမီးပႃႇရမီႇၼႆ ႁဵတ်းသင်ၵေႃႈယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈတႆႈတဵၼ်းပႃႇရမီႇ 10 ပႃး။ တေၵႂႃႇၵႃႉၵႂႃႇၶၢႆၵေႃႈယဝ်ႉ၊ တေၵႂႃႇတႃႈၵႂႃႇတၢင်း ၵႂႃႇဝၢၼ်ႈတႂ်ႈမိူင်းၼိူဝ်ၵေႃႈယဝ်ႉ၊ ၵႂႃႇတႃႈၵႂႃႇတၢင်းၵေႃႈယဝ်ႉ၊ တေႁဵတ်းၵၢၼ်ငၢၼ်းမႂ်ႇၵေႃႈယဝ်ႉ၊ ၵူႈလွင်ႈသိပ်းသၢမ်သႅၼ်ပိူင် ပေႃးၽႂ်တေႁဵတ်းသင်ၼႆၵေႃႈ ၼမ်ႇပၢတ်ႈၼိုင်ႈ ထီႉၼိုင်ႈ လူဝ်ႇလႆႈလွတ်ႈၼမေႃးတသ သၢမ်ၵမ်း၊ ယဝ်ႉၵေႃႈ တႆႈတဵၼ်းပႃႇရမီႇ 10 ပႃးသေ ၸင်ႇၵွႆႈႁဵတ်းတႃႉ လုၵ်ႈလၢၼ်ၶဝ်ဢိူၺ်း။ ပေႃးၽႂ်ႁဵတ်းၸွမ်း တၵ်းလႆႈပဵၼ်ၵူၼ်းၸူဝ်ႈလီလၢပ်ႈလီ ပႃႇရမီႇ 10 ပႃး မီးမႃးလွင်ႈၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႇထုၵ်ႇ သၢင်ႈတၼ်းယၢၼ်ၶိုၼ်ႈ လႄႈ ၼႆႉပဵၼ်တဵၼ်းပေႃႈထဝ်ႈ သြႃႇလူင် သြႃႇသုမိူင်းၵိုင် ပိူၼ်ႈၸႂ်ႉမႃးပီယၢဝ်းၶၢဝ်းႁိုင် တႄႇမိူဝ်ႈပၢၼ်တႆးႁဝ်းပဵၼ်ၸဝ်ႈၾႃႉ ၸၢမ်ႇဝၢၼ်ႈၵိၼ်မိူင်း ဢုပ်ႉဝၢၼ်ႈၵိၼ်မိူင်း ဢႃႇၼႃႇၸၵ်ႉ ႁိူဝ်ႈႁိူင်းပိူင်းသႂ်ယူႇၼၼ်ႉၶႃႈ။ သၢၵ်ႈသေႇလၵ်းထၢၼ်ၵေႃႈမီး ပဵၼ်တူဝ်လိၵ်ႈၶဝ်ၸဝ်ႈတႅမ်ႈဝႆႉတၢင်းမိုဝ်းလႄႈ ပေႃးၽႂ်ၶႂ်ႈႁၼ်ၵေႃႈ ယင်းပျႃးၼႄလႆႈယူႇၶႃႈ။ ပဵၼ်တဵၼ်းပႃႇရမီႇ 10 ပႃး ပေႃႈၵႃႉမႄႈ ပေႃႈၵႃႉလႄႈ ပေႃႈၵႃႉမိူင်းၵိုင်ၶဝ်ၸဝ်ႈ ပဵၼ်ၵူၼ်းၵႃႉ ပိူၼ်ႈၵႃႉဝူဝ်းတၢင်ႇ ၵႃႉဝူဝ်းတၢင်ႇ ၵႃႉၼဵင်ႈ ဢဝ်ၼဵင်ႈၵႂႃႇၶၢႆမၼ်းတလေး ဢဝ်ပလိၵ်ႈသေၵူႈမဵဝ်းမဵဝ်း ၵႂႃႇၶၢႆမၼ်းတလေး။ ပေႃးပိူၼ်ႈတေၵႂႃႇ ပိူၼ်ႈၵေႃႈတႆႈတဵၼ်းပႃႇရမီႇ 10 ပႃး။ ယဝ်ႉၵေႃႈ ၵႃႇထႃႇပႃႇရမီႇ 10 ပႃးၼႆႉ ဢဝ်လွတ်ႈၼပ်ႉမၢၵ်ႇၵေႃႈလႆႈ ဢဝ်လွတ်ႈၼပ်ႉမၢၵ်ႇ ဢဝ်ၼပ်ႉမၢၵ်ႇၼပ်ႉၵေႃႈလႆႈ။ တႃႇၼပႃႇရမီႇ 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 ၼႆႉၼိုင်ႈလုၵ်ႈ။ သီႇလပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ၼဵၵ်ႉၶမပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ပိင်ႇၺႃႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ဝီႇရိယပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ၶၼ်ႇတီႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ သဵတ်ႈၸႃႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ဢထိထၢၼ်ႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ မဵတ်ႉတႃႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ဢုပဵၵ်ႉၶႃႇပႃႇရမီႇ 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 ဢၼ်ၼႆႉၼိုင်ႈလုၵ်ႈ။ ၼႆႉၶႃႈ ပဵၼ်တဵၼ်းပႃႇရမီႇ 10 ပႃး မီးပႃး ၵႂၢမ်းဝႆႈမၼ်း လႆႈၸွမ်းပၼ်ၸွမ်းၶႃႈ။ ပေႃးၽႂ်ၶႂ်ႈပူႇၸေႃႇမူႇၸႃႇ ဢဝ်မိူဝ်းတႆႈၵႃႈႁိူၼ်းၵေႃႈလႆႈ၊ ႁႂ်ႈပေႃႈသြႃႇတႆႈပၼ်ၵေႃႈလႆႈ။ တဵၼ်းပႃႇရမီႇ 10 ပႃး တေႁဵတ်းၵၢၼ်သင်ၵေႃႈ ယႃႇပေလိုမ်းလႃးလႃးတႃႉ လုၵ်ႈလၢၼ်ၶဝ်ဢိူၺ်း။ ပေႃႈထဝ်ႈသြႃႇသူႉမိူင်းၵိုင်ၵေႃႈမီးယူႇ။ ပေႃးၶႂ်ႈမႃးတႆႈတဵၼ်းတီႈပေႃႈထဝ်ႈသြႃႇသူႉမိူင်းၵိုင်ၵေႃႈ ၵပ်းသိုပ်ႇမႃးလႆႈယူႇၶႃႈၼႃႈ။ ၵပ်းသိုပ်ႇမႃးတီႈပေႃႈထဝ်ႈသြႃႇသူႉမိူင်းၵိုင်ၼႃႈ။ သြႃႇသူႉမိူင်းၵိုင်ၼႆႉ မၢႆၽူင်းမၼ်းၸဝ်ႈ ၼႃႈ ပေႃႈထဝ်ႈသြႃႇသူႉမိူင်းၵိုင်ၼႆႉ မၢႆၽူင်းမၼ်းၸဝ်ႈ ၵမ်းလုင်းသြႃႇတေဢဝ်လူင်းပၼ်ၼႃႈ။ ပေႃးဝႃႈ မိူဝ်ႈဝႃးတႄႉ ၸဝ်ႈထူဝ်းမႃး မိူဝ်ႈဝႃးတႄႉ ထူဝ်းမႃးဢုပ်ႇၵၼ်ယူႇ၊ မိူဝ်ႈၼႆႉသမ်ႉ ႁႃဢမ်ႇႁၼ်။ မၢႆၽူင်း ပေႃႈထဝ်ႈသြႃႇသူႉမိူင်းၵိုင်ၵေႃႈမီးယူႇၶႃႈ၊ တီႈထႅၵ်ႉၵေႃႈမီး၊ ဝၼ်းတူႈၶေႃးၵေႃႈမီး။ ပေႃးၽႂ်လႂ်ၶႂ်ႈၵပ်းသိုပ်ႇတီႈပေႃႈထဝ်ႈသြႃႇသူႉမိူင်းၵိုင်သေလႄႈ တႆႈတဵၼ်းၸူဝ်ႈတဵၼ်းလၢပ်ႈၵေႃႈလႆႈယူႇၶႃႈ။ ပေႃႈထဝ်ႈသြႃႇသူႉမိူင်းၵိုင် လႆႈဝႃႈပဵၼ်သြႃႇလူင် ဢႃႇယု 86 ၼႃႈ တိုၵ်ႉႁဵတ်းသြႃႇယူႇ ယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉ ၵႅၼ်ႇၶႅင်ႁႅင်းယႂ်ႇ ၵႂႃႇတၢင်းလႂ်ၵေႃႈ ႁေႃႈၵႃးၵႂႃႇၵူၺ်း ၵႂႃႇတၢင်းလႂ်ၵေႃႈ ႁေႃႈလူတ်ႉၶိူင်ႈၵႂႃႇၵူၺ်းၼႃႈ။ ႁေႃႈၵႃးၵေႃႈ ႁေႃႈၵေႃႉလဵဝ်၊ ႁေႃႈလူတ်ႉၶိူင်ႈၵေႃႈ ႁေႃႈၵေႃႉလဵဝ်၊ တိုၵ်ႉၵႅၼ်ႇၶႅင်ႁႅင်းယႂ်ႇယူႇၶႃႈ။ ၵပ်းသိုပ်ႇမႃးၶႃႈ ပေႃႈထဝ်ႈသြႃႇသူႉမိူင်းၵိုင် မီးဢီႈယႃလီ ယဝ်ႉၵေႃႈ မီးတဵၼ်းဢၢင်း တဵၼ်းၸူဝ်ႈ တဵၼ်းလၢပ်ႈဢၼ်လီ ၼႆၶႃႈၼေႃႈ။ ပဵၼ်ၵႃႇထႃႇဢၼ် ပေႃးႁဝ်းဢဝ်ၼပ်ႉမၢၵ်ႇ ၵူႈဝၼ်းၵူႈဝၼ်းၵေႃႈ မီးပႃႇရမီႇ 10 ပႃးၶႃႈ။ သင်ဝႃႈဢမ်ႇလႆႈတႆႈတဵၼ်းၵူႈဝၼ်းၼႆၵေႃႈ ႁႂ်ႈၼပ်ႉမၢၵ်ႇၵူႈဝၼ်းၵေႃႈလႆႈၼႃႈ။ ဝႃႈ ၼမေႃးတသ်သ သၢမ်ၵမ်း၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ တႃႇၼပႃႇရမီႇ တႃႇၼပႃႇရမီႇ တႃႇၼပႃႇရမီႇ၊ သီႇလပႃႇရမီႇ သီႇလပႃႇရမီႇ သီႇလပႃႇရမီႇ၊ ၼၵ်ႉၶမပႃႇရမီႇ ၼၵ်ႉၶမပႃႇရမီႇ ၼၵ်ႉၶမပႃႇရမီႇ၊ ပိၺ်ႇၺႃႇပႃႇရမီႇ ပိၺ်ႇၺႃႇပႃႇရမီႇ ပိၺ်ႇၺႃႇပႃႇရမီႇ၊ ဝီႇရိယပႃႇရမီႇ ဝီႇရိယပႃႇရမီႇ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ ၶၼ်ႇတီႇပႃႇရမီႇ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ သဵတ်ႈၸႃႇပႃႇရမီႇ သဵတ်ႈၸႃႇပႃႇရမီႇ၊ ဢထိထၢၼ်ႇပႃႇရမီႇ ဢထိထၢၼ်ႇပႃႇရမီႇ ဢထိထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၼႆႉ လွတ်ႈသၢမ်ပႅၼ်ႇ လွတ်ႈၵဝ်ႈပႅၼ်ႇ လွတ်ႈၸဵတ်းပႅၼ်ႇ ၵမ်ၸဝ်ႈၵဝ်ႇ ပွင်ပဵၼ်လႆႈ ၵမ်ၸဝ်ႈၵဝ်ႇ မီးၶၢဝ်းယၢမ်း သေလႄႈ တူဝ်တၼ်း။ ၵူၺ်းၵႃႈ ႁဝ်းၶႃႈ လူဝ်ႇလႆႈႁဵတ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၼ်းႁဝ်းၶႃႈ ပေႃးဢမ်ႇမီးပႃႇရမီႇ တေၵႂႃႇယွၼ်းသူးတီႈလႂ်ၵေႃႈ ၽီၵေႃႈဢမ်ႇပၼ်လႆႈ ၽႂ်ၵေႃႈဢမ်ႇပၼ်လႆႈ။ ၵူၼ်းပေႃးဢမ်ႇမီးပႃႇရမီႇ ၵႂႃႇၸူး ၵႂႃႇယွၼ်းတၢင်းၸွႆႈထႅမ်တီႈၽီ ၽီၵေႃႈဢမ်ႇၸၢင်ႈပၼ်၊ ၵႂႃႇယွၼ်းသူးတီႈၽြႃး ၽြႃးၵေႃႈဢမ်ႇၸၢင်ႈပၼ်။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇဢမ်ႇမီးပႃႇရမီႇၼႃႈ။ ပေႃးဝႃႈမီးပႃႇရမီႇၼႆ ဢမ်ႇတၢပ်ႈၵႂႃႇယွၼ်းၶႃႈ။ တေႃႈတႄႉဝႃႈ ၼႂ်းၸႂ်ႁဝ်းဝူၼ်ႉထိုင် လူဝ်ႇၸိူင်ႉၼႆ ၼႆၵေႃႈ ပေႃႇမႃးတဵမ်ထူၼ်ႈၶႃႈယဝ်ႉၼႃႈ။ ပေႃးဝႃႈမီးပႃႇရမီႇၼႆ ဢမ်ႇလူဝ်ႇၵႂႃႇယွၼ်းသူးတီႈလႂ်ၵေႃႈ ၼင်ႈႁေ ဝူၼ်ႉလွင်ႈၼၼ်ႉၵေႃႈ ဢလူဝ်ႇသၼ်ႇတ ပႄႉဝႃႉပႄႉၸုင်ႇ တဵမ်ထူၼ်ႈမႃးၵမ်းလဵဝ်ၶႃႈ။ ပေႃးၶႂ်ႈဢလူဝ်ႇသၼ်ႇတ ပႄႉဝႃႉပႄႉၸုင်ႇ တဵမ်ထူၼ်ႈငၢႆႈငၢႆႈ ပေႃးၼႆၸိုင် ႁႂ်ႈၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၶႅၼ်းတေႃႈဢွၼ်ၵၼ်လွတ်ႈ ပႃႇရမီႇ 10 ပႃး ၼပ်ႉမၢၵ်ႇ ၵူႈၵေႃႉၵူႈၵူၼ်း ၼပ်ႉၵူႈဝၼ်းၶႃႈၼႃႈ။ ၼပ်ႉသၢမ်ပႅၼ်ႇၵေႃႈလႆႈ ၼပ်ႉၸဵတ်းပႅၼ်ႇၵေႃႈလႆႈ ၼပ်ႉၵဝ်ႈပႅၼ်ႇၵေႃႈလႆႈ။ ၵမ်ႈၼင်ႇႁဝ်းမီးၶၢဝ်းယၢမ်း ၵမ်ႈၼင်ႇႁဝ်းပဵၼ်လႆႈ ၵမ်ႈၼင်ႇႁဝ်းႁဵတ်းလႆႈၶႃႈၼေႃႈ။ လူဝ်ႇႁဵတ်းၵူႈဝၼ်း လူဝ်ႇႁဵတ်းၵူႈဝၼ်း ၵူႈဝၼ်းၶႃႈ။ ပႃႇရမီႇတေတူဝ်းတွၼ်းမႃးၵူႈဝၼ်းၶႃႈ။ 1 ဝၼ်း 1 ၸူဝ်ႈမူင်း 1 ဝၼ်း 1 ၸူဝ်ႈမူင်း ႁႂ်ႈလႆႈပဵၼ်တႃႇသုၼ်ႇတူဝ်ႁဝ်းၶႃႈ။ ႁဝ်းၶႃႈႁဵတ်းၵၢၼ် ႁဵတ်းၵၢၼ်ပၼ်ပိူၼ်ႈၼႆႉ မိူင်းလႅင်းတေႃႇလပ်းသိင်ႇ မိူင်းလႅင်းတေႃႇလပ်းသိင်ႇ။ ပေႃးႁဝ်းတၢႆ ႁဝ်းၵေႃႈတေဢမ်ႇလႆႈပႃႇရမီႇသင်ၵႂႃႇ။ ပေႃးဝႃႈႁဝ်းလႆႈႁဵတ်းၵုသူဝ်ႇ 1 ဝၼ်း 1 ၸူဝ်ႈမူင်း ပေႃးၼႆတႄႉ သင်ဝႃႈႁဝ်းတၢႆၵႂႃႇၵေႃႈ ႁဝ်းတေလႆႈၸၢမ်ႇၵုသူဝ်ႇဢၼ်ႁဝ်းႁဵတ်းဝႆႉ။ ႁဝ်းႁဵတ်းလီ ႁဝ်းၵေႃႈတေလႆႈလီ၊ ႁဝ်းႁဵတ်းႁၢႆႉ ႁဝ်းၵေႃႈတေလႆႈႁၢႆႉ။ ဢၼ်ႁဝ်းႁဵတ်းဝႆႉၼၼ်ႉ တေၸွမ်းႁွမ်းပႆႁဝ်းၶႃႈၵႂႃႇ မိူၼ်ၼင်ႇၵူင်ႉငဝ်းႁဝ်းၶႃႈၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ယႃႇပေပႅတ်ႈၶၢဝ်းယၢမ်း၊ ယႃႇပေလၢတ်ႈဝႃႈ ဢမ်ႇမီးၶၢဝ်းယၢမ်း၊ ယႃႇပေဝႃႈလႃးလႃး။ ၶၢဝ်းယၢမ်းၼႆႉ မၼ်းမီးယူႇ။ ဢၶိင်ႇႁဝ်း ပေႃးႁဝ်းလိုဝ်ႈၵၢၼ်လိုဝ်ႈငၢၼ်းယဝ်ႉ ဢၢပ်ႇၼမ်ႉယဝ်ႉၵေႃႈ ႁဝ်းၼႅတ်ႈဝႆႈၽြႃး ၶၢမ်ႇသိၼ်ႁႃႈ ၼပ်ႉမၢၵ်ႇၼပ်ႉၵမ်းလဵဝ်။ ပေႃးႁဵတ်းၸိူင်ႉၼႆၵေႃႈ ႁဝ်းတေလႆႈဝႆႉ ဢၵျူဝ်းမၼ်း ၸၢတ်ႈၼႆႉၸၢတ်ႈၼႃႈၵမ်းလဵဝ်။ ႁႃၵိၼ်ၵေႃႈဢမ်ႇတုၵ်ႉၶ ႁႃငိုၼ်းၵေႃႈဢမ်ႇယၢပ်ႇ၊ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ၊ ၵႂႃႇတၢင်းလႂ်ၵေႃႈလွတ်ႈၽေး။ ဢၼ်ၽေးဢၼ်ပိူၼ်ႈပဵၼ် ဢၼ်ပဵၼ် ပိူၼ်ႈဝႃႈပဵၼ်ဝတ်း ဢၼ်ပဵၼ်ယေႃးၵႃႇ ဢၼ်ပဵၼ်ၼၼ်ႉပဵၼ်ၼီႈၼႆႉ ပေႃးႁဝ်းဝႆႈၽြႃးၵူႈဝၼ်း ႁဝ်းၵေႃႈတိုၼ်းပဵၼ်ၶႃႈ။ ၵွပ်ႈပိူဝ်ႈဝႃႈ ႁဝ်းမီးပႃႇရမီႇ မီးၵုသူဝ်ႇ။ ပေႃးႁဝ်းမီးၵုသူဝ်ႇ မီးပႃႇရမီႇ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းလွတ်ႈၽေး၊ ႁဝ်းယူႇတီႈလႂ်ၵေႃႈ ယူႇလီၵိၼ်ဝၢၼ်၊ ႁဝ်းႁဵတ်းၵၢၼ်သင်ၵေႃႈငၢႆႈ၊ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁူမ်ၸူမ်းတွၼ်ႈ ႁႃၵိၼ်ငၢႆႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူၼ်းႁၵ်ႉၼမ် ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်း တူဝ်ၸႂ်ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ပေႃးႁဵတ်းတၢင်းလီ ပေႃးဝႃႈ လွတ်ႈပႃႇရမီႇ 10 ပႃး ပီႈၼွင်ႉတႆးမၢင်ၵေႃႉဝႃႈ ၶႃႈႁဝ်းၵျိူၵ်ႈ ပဵတ်ႉၸေး 24 တွင်ႇၶႅမ်ႉႁႃႉၼႆ ၶႅမ်ႉယူႇၶႃႈ။ ၵူၺ်းၵႃႈ လွတ်ႈပႃႇရမီႇ 10 ပႃး ဢွၼ်တၢင်းၼႃႇ၊ လွတ်ႈပႃႇရမီႇ 10 ပႃးယဝ်ႉ ၸင်ႇၵွႆႈလွတ်ႈ ပဵတ်ႉၸေး 24 ၶႃႈၼႃႇ။ ၵမ်းၶႃႈ ယွၼ်းၶၢမ်ႈၶႃႈ။ ႁႄႇလူဝ်ႇၶႃႈ။ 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 ပေႃးဝႃႈ ၼပ်ႉပႃႇရမီႇ 10 ပႃးယဝ်ႉၼႆ ဢုင်ႇ ပုတ်ႉထတေႇၸေႃး ထမ်ႇမလႃႇၽေႃး သင်ႇၶပုင်ႇၺေႃး ၼႃႇ။ ဢုင်ႇ ပုတ်ႉထတေႇၸေႃး ထမ်ႇမလႃႇၽေႃး သင်ႇၶပုင်ႇၺေႃး။ ယဝ်ႉၵေႃႈ ႁေႇတုပတ်ႉၸယေႃး ဢႃႇရမ်ႇမၼပတ်ႉၸယေႃး ဢထိပတိပတ်ႉၸယေႃး ၼႆဝႃႈၵႂႃႇၼႃႇ။ မိူဝ်ႈႁဝ်းတေဝႃႈၼၼ်ႉ ႁႂ်ႈဝႃႈ ဢုင်ႇ ပုတ်ႉထတေႇၸေႃး ထမ်ႇမလႃႇၽေႃး သင်ႇၶပုင်ႇၺေႃး။ ႁႄႇလူဝ်ႇၶႃႈ။ ယိၼ်းၼေႃႈ။ ဢၼ်ၵိူတ်ႇ တၼင်းလႃႇ တၼင်းလႃႇ ၵိူတ်ႇလၢႆၶူႈ တတ်းထွင်ႈတူင်ႇယႃႇၵႃႈႁိုဝ်။ တတ်းထွင်ႈတူင်ႇယႃႇ တူင်ႇသႂ်ႇငႃးၶူႈ 717 63 63 ၵိုတ်းႁႃႈ ပွႆး ဢွင်ႇ လၢၼ်ႇ ထူႇ ၸိတ်ႉ တူႇ ၵီႇ။ သႂ်ႇၸိုဝ်ႈဝႃႈ ၶမ်းလီ ၶမ်းလီ လၢၼ်ႉၶမ်းလီ ၶမ်းလီၵေႃႈလႆႈ ငိုၼ်းလီၵေႃႈလႆႈ။ ၼၼ်ႉၼႃႇ ၶိုၼ်ႈဢထိပတိ ယဝ်ႉၵေႃႈ ၵႂႃႇထုၼ်း ပွင်ႇဝႃႈ ပဵၼ်သထေး ယဝ်ႉၵေႃႈ ၸိုဝ်ႈသဵင်လင်။ ၶမ်းလီၵေႃႈလႆႈ ငိုၼ်းလီၵေႃႈလႆႈၼႃႇ။ ၶမ်းလီၵေႃႈ မၢၼ်ႈၵေႃႈ တႅမ်ႈလႆႈလူးၼႃႇ။ ႁႂ်ႈမၢၼ်ႈၶဝ် မေႃၵႂၢမ်းတႆးႁဝ်းၽွင်ႈၵႂႃႇၼႃႇ။ ၶမ်းလီၼႆႉၼၼ်ႉၼႃႇ တႅမ်ႈဢဝ် တႅမ်ႈဢွၵ်ႇသဵင်တႆးၼႃႇ။ ဢွၵ်ႇသဵင်တႆးၵႂႃႇ။ ပေႃးမၢၼ်ႈၵေႃႈဝႃႈ သူၺ်ႇၵွင်း ၼႆၼၼ်ႉၼႃႇၼေႃႈ၊ သူၺ်ႇၵွင်း ငူၺ်ႇၵွင်း ၼႆၼၼ်ႉၼႃႇၼေႃႈ၊ သူၺ်ႇၵွင်းသႅင် ငူၺ်ႇၵွင်းသႅင် ၼႆၼၼ်ႉၼႃႇ။ မိူဝ်းလူႇၶႃႈ တွင်ႈပႆလူႇပႃး ထႅင်ႈၼၼ်ႉၼႃႇ ပေႃးႁူႉၸႃႉၼႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ လုၵ်ႈယိင်း ပေႃးႁူႉၸႃႉထႅင်ႈၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းၼၼ်ႉၼႃႇ။ ၶႃႈ ၸူမ်းၶႃႈ ဢေႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ႁႂ်ႈလွတ်ႈ ပေႃးႁဝ်းဝႆႈယဝ်ႉၼႆ ႁဝ်းလူဝ်ႇဝႃႈ ပုတ်ႉထ ႁိူဝ်ႈႁိူင်း၊ ထမ်ႇမ ႁိူဝ်ႈႁိူင်း၊ သင်ႇၶ ႁိူဝ်ႈႁိူင်း၊ ဝႃႈသၢမ်ၵမ်း။ ပုတ်ႉထ ႁိူဝ်ႈႁိူင်း၊ ပုတ်ႉထ ႁိူဝ်ႈႁိူင်း၊ ပုတ်ႉထ ႁိူဝ်ႈႁိူင်း၊ ထမ်ႇမ ႁိူဝ်ႈႁိူင်း၊ ထမ်ႇမ ႁိူဝ်ႈႁိူင်း၊ ထမ်ႇမ ႁိူဝ်ႈႁိူင်း၊ သင်ႇၶ ႁိူဝ်ႈႁိူင်း၊ သင်ႇၶ ႁိူဝ်ႈႁိူင်း၊ သင်ႇၶ ႁိူဝ်ႈႁိူင်း၊ ဝႃႈသၢမ်ပႅၼ်ႇၼႃႇ။ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး။ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး။ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး၊ ဝႃႈသၢမ်ပႅၼ်ႇ။ ပုတ်ႉထ ဢွင်ႇမၢၼ်၊ ထမ်ႇမ ဢွင်ႇမၢၼ်၊ သင်ႇၶ ဢွင်ႇမၢၼ်။ ပုတ်ႉထ ဢွင်ႇမၢၼ်၊ ထမ်ႇမ ဢွင်ႇမၢၼ်၊ သင်ႇၶ ဢွင်ႇမၢၼ်။ ပုတ်ႉထ ဢွင်ႇမၢၼ်၊ ထမ်ႇမ ဢွင်ႇမၢၼ်၊ သင်ႇၶ ဢွင်ႇမၢၼ်၊ ဝႃႈသၢမ်ပႅၼ်ႇ။ ပုတ်ႉထ ၸေႇယမ်ႇ ၼႆႉ ပွင်ႇဝႃႈ ဢွင်ႇမၢၼ်။ ပုတ်ႉထ သုၶမ်ႇ ပွင်ႇဝႃႈ ၶျၢမ်းသႃႇ။ ပုတ်ႉထ ၶျၢမ်းသႃႇ၊ ထမ်ႇမ ၶျၢမ်းသႃႇ၊ သင်ႇၶ ၶျၢမ်းသႃႇ။ ပုတ်ႉထ ၶျၢမ်းသႃႇ၊ ထမ်ႇမ ၶျၢမ်းသႃႇ၊ သင်ႇၶ ၶျၢမ်းသႃႇ။ ပုတ်ႉထ ၶျၢမ်းသႃႇ၊ ထမ်ႇမ ၶျၢမ်းသႃႇ၊ သင်ႇၶ ၶျၢမ်းသႃႇ၊ ဝႃႈသၢမ်ပႅၼ်ႇ။ ပုတ်ႉထ ၸေႇယမ်ႇ၊ ပုတ်ႉထ သုၶမ်ႇ၊ ပုတ်ႉထ ၸေႇယမ်ႇ၊ ထမ်ႇမ ၸေႇယမ်ႇ၊ သင်ႇၶ ၸေႇယမ်ႇ၊ ပုတ်ႉထ သုၶမ်ႇ၊ ထမ်ႇမ သုၶမ်ႇ၊ သင်ႇၶ သုၶမ်ႇ၊ ပုတ်ႉထ သဵတ်ႉထီႇ။ ပုတ်ႉထ မၢၵ်ႈမီး ၼႃႇ၊ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး။ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး။ ပုတ်ႉထ မၢၵ်ႈမီး၊ ထမ်ႇမ မၢၵ်ႈမီး၊ သင်ႇၶ မၢၵ်ႈမီး ၼႃႇ။ ပုတ်ႉထ သဵတ်ႉထီႇ။ ပုတ်ႉထ သထေး၊ ထမ်ႇမ သထေး၊ သင်ႇၶ သထေး။ ပုတ်ႉထ သထေး၊ ထမ်ႇမ သထေး၊ သင်ႇၶ သထေး။ ပုတ်ႉထ သထေး၊ ထမ်ႇမ သထေး၊ သင်ႇၶ သထေး၊ ဝႃႈသၢမ်ပႅၼ်ႇ။ ဢၼ်ၼႆႉ မိူင်းထႆးၼႆႉ ပိူၼ်ႈဝႃႈၸိူင်ႉၼႆ လုင်းသြႃႇပိၼ်ႇဢဝ်ၵႂၢမ်းထႆးမႃးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၸိူဝ်းပဵၼ်ပီႈၼွင်ႉတႆး ႁႂ်ႈလႆႈမေႃဝႃႈၸိူင်ႉၵူၼ်းထႆးၶဝ်ဝႃႈၼႃႇ။ ပေႃးၵႂၢမ်းထႆးၼႆႉဝႃႈ ပုတ်ႉထ လမ်ႉလူၺ်ႈ၊ ပုတ်ႉထ လမ်ႉလူၺ်ႈ၊ ပုတ်ႉထ လမ်ႉလူၺ်ႈ၊ ထမ်ႇမ လမ်ႉလူၺ်ႈ၊ ထမ်ႇမ လမ်ႉလူၺ်ႈ၊ ထမ်ႇမ လမ်ႉလူၺ်ႈ၊ သင်ႇၶ လမ်ႉလူၺ်ႈ၊ သင်ႇၶ လမ်ႉလူၺ်ႈ၊ သင်ႇၶ လမ်ႉလူၺ်ႈ။ ၵေႃႈၵႂၢမ်းတႆးႁဝ်းၵေႃႈဝႃႈ ပွင်ႇဝႃႈ ၽြႃးႁိူဝ်ႈႁိူင်း၊ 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 ၽြႃးမၢၵ်ႈမီး၊ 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 ၽြႃးပဵၼ်သထေး၊ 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 မၼ်းပဵၼ်မင်ႇၵလႃႇလီၼႃႇ။ ပုတ်ႉထ ၸရိူၼ်း၊ ထမ်ႇမ ၸရိူၼ်း၊ သင်ႇၶ ၸရိူၼ်း ၼႃႇ။ ၵႂၢမ်းတႆးႁဝ်းၵေႃႈဝႃႈ ပုတ်ႉထ ၶိုၼ်ႈယႂ်ႇ၊ ပုတ်ႉထ ၶိုၼ်ႈယႂ်ႇမႂ်ႇသုင်၊ ထမ်ႇမ ၶိုၼ်ႈယႂ်ႇမႂ်ႇသုင်၊ သင်ႇၶ ၶိုၼ်ႈယႂ်ႇမႂ်ႇသုင်။ ပုတ်ႉထ ၶိုၼ်ႈယႂ်ႇမႂ်ႇသုင်၊ ထမ်ႇမ ၶိုၼ်ႈယႂ်ႇမႂ်ႇသုင်၊ သင်ႇၶ ၶိုၼ်ႈယႂ်ႇမႂ်ႇသုင်။ ပုတ်ႉထ ၶိုၼ်ႈယႂ်ႇမႂ်ႇသုင်၊ ထမ်ႇမ ၶိုၼ်ႈယႂ်ႇမႂ်ႇသုင်၊ သင်ႇၶ ၶိုၼ်ႈယႂ်ႇမႂ်ႇသုင်။ ပုတ်ႉထ ၸရိူၼ်း၊ ပုတ်ႉထ ၸရိူၼ်း၊ ထမ်ႇမ ၸရိူၼ်း၊ သင်ႇၶ ၸရိူၼ်း။ ပုတ်ႉထ ၸူင်ၸရိူၼ်း၊ ပုတ်ႉထ ၸူင်ၸရိူၼ်း။ ယွၼ်းႁႂ်ႈပုတ်ႉထ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈပုတ်ႉထ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈပုတ်ႉထ ၶိုၼ်ႈယႂ်ႇႁိူဝ်ႈႁိူင်း။ ယွၼ်းႁႂ်ႈထမ်ႇမ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈထမ်ႇမ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈထမ်ႇမ ၶိုၼ်ႈယႂ်ႇႁိူဝ်ႈႁိူင်း။ ယွၼ်းႁႂ်ႈသင်ႇၶ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈသင်ႇၶ ၶိုၼ်ႈယႂ်ႇႁိူဝ်ႈႁိူင်း၊ ယွၼ်းႁႂ်ႈသင်ႇၶ ၶိုၼ်ႈယႂ်ႇႁိူဝ်ႈႁိူင်း။ ပုတ်ႉထ ဢိတိပိသေႃး ၽၵဝႃႇ ชีวิตข้าพเจ้าจงสว่าง ပုတ်ႉထ ၽြႃးပဵၼ်ၸဝ်ႈႁဝ်းၶႃႈ ชีวิตข้าจงสว่าง ႁႂ်ႈၶႃႈလႆႈမီးသၢႆလႅင်းသေၵမ်းၶႃႈ ၼႆၼႃႇ။ ဢိတိပိသေႃး ၽၵဝႃႇ ชีวิตข้าพเจ้าจงสว่าง ဢိတိပိသေႃး ၽၵဝႃႇ ၵေႃႈ ဢိတိပိသေႃး ၽၵဝႃႇ ပိုင်ႈၵုင်ႇၽြႃးပဵၼ်ၸဝ်ႈ ၽဝၸၢတ်ႈပၢၼ်ၶႃႈ ႁႂ်ႈမီးလွင်ႈသၢႆလႅင်းသေၵမ်း ၼႆၶႃႈ။ ชีวิตข้าจงมีแสงสว่าง ၼႆဝႃႈ ႁႂ်ႈမီးသၢႆလႅင်းသေၵမ်းၼႃႇ။ သင်ႇၶ ဢိတိပိသေႃး ၽၵဝႃႇ ชีวิตข้าพเจ้าจงมีแสงสว่าง ႁႂ်ႈ ဢိတိပိသေႃး ၽၵဝႃႇ သင်ႇၶံ ပုတ်ႉထံ ထမ်ႇမံ သင်ႇၶံ သင်ႇၶံ ပူႇၸေႇမိ သင်ႇၶံ သင်ႇၶၸဝ်ႈ။ ပၼ်ၶႃႈမီးသၢႆလႅင်းသႅင်သဝၢင်ႇ မီးသၢႆလႅင်းသေၵမ်းၶႃႈ ၼႆၼေႃႈ။ ဢၼ်ၼႆႉပဵၼ်ၵႂၢမ်းယွၼ်းသူးၼႃႇ။ လွင်ႈမၢၵ်ႈမီး လွင်ႈၶိုၼ်ႈယႂ်ႇမႂ်ႇသုင် ၵေႃႈယွၼ်းတီႈၽြႃးပဵၼ်ၸဝ်ႈႁဝ်းၼၼ်ႉလႄႈ ႁဝ်းၼပ်ႉထိုဝ်ၽြႃးပဵၼ်ၸဝ်ႈၼေႃႈ။ ၵမ်းၼႆႉသမ်ႉ လၢတ်ႈယဝ်ႉ မႃးတူၺ်းပေႇတၢင်ႇၵွၼ်ႇ ၵမ်းၼႆႉ။ မိူဝ်ႈလဵဝ်ၼႆႉ ယၢမ်း 9 မူင်း 9 မူင်းတေႃႇ 10 မူင်း တေတူၺ်းပေႇတၢင်ႇ မႃး ၶႅၼ်းတေႃႈဢွၼ်ၵၼ်တွင်ႈထၢမ်မႃး ဢၼ်တီႈၶႂ်ႈထၢမ်ၼၼ်ႉၶႃႈ။ ဝၼ်းၵျႃႇသပတေး ဢသၢၵ်ႈ 29 ၼေႃႈ။ ဝၼ်းၵျႃႇသပတေး ဢသၢၵ်ႈ 29 ၵူတ်းသျႄးပၼ်လုင်းသြႃႇၵွၼ်ႇၼႃႇ။ ဝၼ်းၵျႃႇသပတေး ဢသၢၵ်ႈ 29 ၵူတ်းသျႄးဢွၼ်တၢင်း။ ထၢမ်မႃးၶႃႈ ထၢမ်မႃးၶႃႈ တႅမ်ႈမႃးၶႃႈ။ ဢၼ်မိူဝ်ႈၵႆႈတႅမ်ႈၵႂႃႇၼႆႉ မိူဝ်ႈၵႆႈၼႆႉ ပေႃႈသြႃႇဢမ်ႇတၼ်းလႆႈတူၺ်းပၼ်။ ၵမ်းၼႆႉ တၼ်းယဝ်ႉၶႃႈ တေတူၺ်းပၼ်။ ထၢမ်ၶဝ်ႈမႃးတေႃႈလဵဝ်ၼႆႉၶႃႈၼႃႇ။ ၵူတ်းသျႄးသေယဝ်ႉ ထၢမ်ၶဝ်ႈမႃးၶႃႈ။ สวัสดีครับอาจารย์ สวัสดีครับ สวัสดีครับ မႂ်ႇသုင်ၶႃႈ မႂ်ႇသုင်ၶႃႈ ၸၢႆးတၢၼ်းဢွင်ႇ မႂ်ႇသုင်ၶႃႈ။ ၽဵတ်ႉယိင်း မႂ်ႇသုင်ၶႃႈ။ ၽိမ်းၶႃႈ မႂ်ႇသုင်ၶႃႈ။ ၸဵပ်းလႅဝ်ႉၸမ် မႂ်ႇသုင်ၶႃႈ။ ၸၢႆးမိၼ်ႉ မႂ်ႇသုင်ၶႃႈ။ မိူင်းလႃႉ မႂ်ႇသုင်ၶႃႈ။ သုၼီႇဝူင်း မႂ်ႇသုင်ၶႃႈ။ ၼၢင်းၼု မႂ်ႇသုင်ၶႃႈ။ ၵူတ်းသျႄးၶႃႈ ၵူတ်းသျႄးယဝ်ႉ ၵႆႉထၢမ်ၶႃႈၼႃႇ။ သျႄးယဝ်ႉၶႃႈၼႃႇ သျႄးယဝ်ႉၶႃႈ။ ၵိူတ်ႇဝၼ်းပုတ်ႉထႁူး ဢသၢၵ်ႈ 41 ပီၼေႃႈ။ ၵူၼ်းၵိူတ်ႇဝၼ်းပုတ်ႉထႁူး ဢသၢၵ်ႈ 41 ပီ ပီၼႆႉၼႆႉ ပဵၼ်ပီၶမ်းၼႃႇ ပဵၼ်ပီၶမ်း ပဵၼ်ပီဢၼ်မီးၶမ်းၼမ် မီးငိုၼ်းၼမ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ၵေႃႈၵျေႃႇ ၵႂႃႇၵေႃႈၵျေႃႇ မႃးၵေႃႈၵျေႃႇ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵႃႉမျၢတ်ႈၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈၶႅမ်ႉ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 41 ပီ ၸိုဝ်ႈႁွင်ႉဝႃႈ မူၺ်ထႆးယႂ်ႇ ၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ပီၼႆႉ ၵျေႃႇလီတႄႉတႄႉၶႃႈ။ ၵူတ်းသျႄး ၸင်ႇၵွႆႈထၢမ်ၼႃႇ၊ ၵူတ်းသျႄး ၸင်ႇၵွႆႈထၢမ်။ ၵူတ်းသျႄးဢဝ်ၶႃႈ။ 0968941599 5 ဢၼ်ၼႆႉ ၶႅမ်ႉၶႃႈဢေႃႈ။ ၶႅမ်ႉတႄႉတႄႉၶႃႈ။ 096 လႆႈငိုၼ်းလီ၊ 68 လႆႈငိုၼ်းငၢႆႈ၊ 89 မီးပႃႇရမီႇ မီးဢမ်ႇၼၢတ်ႈ၊ 94 ပဵၼ်ၵူၼ်းလၵ်းလႅမ်လႅတ်းသႅဝ်း ၵတ်ႉၶႅၼ်ႇၼႂ်းၵၢၼ်ၸႂ်ႉ IT ထႅၵ်ႉၼူဝ်ႇလူဝ်ႇၵျီႇၼႆႉ ၵတ်ႉၶႅၼ်ႇတႄႉတႄႉၶႃႈ။ 94 ၼႆႉ 415514 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉလီ ပိင်ႇၺႃႇလီ တၢင်းႁူႉလီ။ 159 ပဵၼ်တူဝ်ၼပ်ႉၵႃလူၼ်ႇၶႃႈၼေႃႈ။ တူဝ်ၼပ်ႉၵႃလူၼ်ႇၼႆႉပဵၼ် 159။ ပေႃးၽႂ်ၸႂ်ႉ 159 ပဵၼ်သထေးၶႃႈ ပဵၼ်သထေး ပဵၼ်ၵူၼ်းမီးငိုၼ်းမီးၶမ်း။ 1599 ၵႂႃႇတၢင်းလႂ်ၵေႃႈလွတ်ႈၽေး။ ၸဝ်ႈထွတ်ႈၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃႈမျၢတ်ႈမႄႈမျၢတ်ႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ဢၼ်ထွတ်ႈဢၼ်မျၢတ်ႈ ၸွမ်းပႂ်ႉပႃးပၼ်တႃႇသေႇၶႃႈ။ 599 ၼႆႉ လွတ်ႈၽေး လွတ်ႈယၢၼ်ႇၽေးၵၢင်း ယၢၼ်ႇၵၢင်းၶႃႈၼေႃႈ။ 995 ၵေႃႈ မိူၼ်ၵၼ်ၶႃႈ။ မဵဝ်းထွတ်ႈ မဵဝ်းမျၢတ်ႈ ၸဝ်ႈထွတ်ႈ ၸဝ်ႈမျၢတ်ႈ မုင်းၶိင်း ပႂ်ႉပႃးပၼ်ႁဝ်းၶႃႈတႃႇသေႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ လီတႄႉတႄႉၶႃႈ ၵေႃႉၼႆႉၼႆႉၼႃႇ လီတႄႉတႄႉၶႃႈ။ ၸိုဝ်ႈႁွင်ႉဝႃႈ ၸၢႆးၸၢႆးၼႆၶႃႈ။ ၸိုဝ်ႈႁွင်ႉဝႃႈ ၸၢႆးၸၢႆး မီးမၢႆၽူင်းလီတႄႉတႄႉၶႃႈၼႆႉ ၸႂ်ႉတေႃႇၸူဝ်ႈသၢၵ်ႈၶႃႈ။ ပေႃးဝႃႈထဝ်ႈယဝ်ႉ ဢသၢၵ်ႈလႆႈ 98 99 100 ပၢႆယဝ်ႉ ထဝ်ႈၼႃႇယဝ်ႉ ပေႃးထဝ်ႈၼႃႇယဝ်ႉၵေႃႈ ဢဝ်ပၼ်လုၵ်ႈပၼ်လၢင်းၸႂ်ႉၼႃႇ ယႃႇပေၶၢႆ။ ပိူဝ်းထူဝ်းၼႆႉ ယႃႇပေၶၢႆၼႃႇ။ ၸႂ်ႉၵႂႃႇတေႃႇၸူဝ်ႈတေႃႇပၢၼ်ၼႃႇ ပေႃးထဝ်ႈမႃး ဢဝ်ပၼ်လုၵ်ႈပၼ်လၢၼ်ၼႃႇ ယႃႇပေၶၢႆလႃးလႃး။ ပဵၼ်ပိူဝ်းထူဝ်းလီတႄႉတႄႉၶႃႈၼႃႇ။ ပိင်ႇၺႃႇၵေႃႈမီး ဢမ်းၼၢတ်ႈပႃႇရမီႇၵေႃႈမီး ငိုၼ်းၶမ်းၵေႃႈမီး။ တူဝ်လႂ်ပဵၼ်တူဝ်ငိုၼ်းၼႆၼႆႉ ပေႃးမီး 159 ၼႆႉၼႃႇ သူၸဝ်ႈတူၺ်းလႃႈ ၵူၼ်းၸႂ်ႉ 159 ၼႆႉ ပဵၼ်ၵူၼ်းမီးတင်းၼၼ်ႉၼႃႇ။ ၵူၼ်းဢၼ်ၸႂ်ႉ 159 ၼႆႉ ပဵၼ်သထေး ပဵၼ်ၵူၼ်းမၢၵ်ႈၵူၼ်းမီးတႄႉတႄႉၶႃႈၼႃႇ။ ႁိူၼ်းၵေႃႈ ဢမ်ႇလႆႈၶတ်းယူႇ ပဵၼ်ႁိူၼ်းသုၼ်ႇတူဝ်ၶႃႈ လႆႈသိုဝ်ႉယူႇႁင်းၵူၺ်းၶႃႈ။ 159 ၼႆႉ သထေးၶႃႈ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ ဢသၢၵ်ႈ 29 ၵိူတ်ႇဝၼ်းသဝ်။ ၵူၼ်းဢသၢၵ်ႈ 29 ၵိူတ်ႇဝၼ်းသဝ် တေပဵၼ်သထေးလူင်ဢႃႉ တေပဵၼ်သထေးလူင်။ ၵူၼ်းဢသၢၵ်ႈ 29 ၵိူတ်ႇဝၼ်းသဝ်ၼႆႉၼႃႇ ပေႃးပဵၼ်ၵူၼ်းၶၢမ်ႈၼမ်ႉၵေႃႈ ႁွတ်ႈၽင်ႇယဝ်ႉၶႃႈ ႁွတ်ႈၽင်ႇယဝ်ႉ။ ပေႃးပဵၼ်ၵူၼ်းလုၵ်ႉမိူင်းတႆးမႃးမိူင်းထႆးၵေႃႈ ႁွတ်ႈမိူင်းထႆးယဝ်ႉၶႃႈ။ ပေႃးတင်ႈတႄႇဢသၢၵ်ႈ 30 ၵႂႃႇတၢင်းၼႃႈၼႆႉ ၵူၼ်းဝၼ်းၸၼေႇၼႆႉ လီၵူႈမဵဝ်းၶႃႈဢေႃႈ။ ၵူၼ်းလုၵ်ႉဝၼ်းၸၼေႇၼႆႉ ဢသၢၵ်ႈ 30 ထိုင် 41 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ငိုၼ်းၶမ်းၵေႃႈၼမ် တၢင်းႁၵ်ႉၵေႃႈလီ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈၼမ် လုၵ်ႈလၢင်းၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်မၢၵ်ႈမီးၵေႃႈလီ။ ပေႃးလုင်းသြႃႇဝႃႈ လီၵူႈမဵဝ်းၼႃႇ လီၵူႈမဵဝ်း လီၵူႈမဵဝ်းၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 30 ၶိုၼ်ႈမိူဝ်းတၢင်းၼိူဝ်ၼႆႉ လီၵူႈမဵဝ်းၶႃႈ။ ၵူၼ်းဝၼ်းသဝ်ၼႆႉ လူဝ်ႇလႆႈလူႇလိၵ်ႈ ပႅတ်ႉတၵၢတ်ႈ သၢမ်ၵွင်ၶႃႈ။ ၵူၼ်းဝၼ်းသဝ်ၼႆႉ လူဝ်ႇလႆႈလူႇလိၵ်ႈ ပႅတ်ႉတၵၢတ်ႈ သၢမ်ၵွင်။ ၽႂ်လႂ်ၵိူတ်ႇဝၼ်းသဝ်ၵေႃႈ လူႇလိၵ်ႈ ပႅတ်ႉတၵၢတ်ႈ သၢမ်ၵွင်ၼႃႇ။ ပေႃးသြႃႇၶၢႆ ပႅတ်ႉတၵၢတ်ႈ သၢမ်ၵွင်ၼႆႉ ၼိုင်ႈပပ်ႉ 100 ၼႃႇ ၼိုင်ႈပပ်ႉ 100။ ပေႃးဝႃႈၽႂ်ၵိူတ်ႇဝၼ်းသဝ်ၵေႃႈ ၵပ်းသိုပ်ႇၽူင်းမႃးႁႃတီႈပေႃႈသြႃႇ ပေႃႈသြႃႇတေသူင်ႇပၢႆးသၼီးပၼ် ႁႂ်ႈထိုင်တီႈသူယူႇ။ ပႅတ်ႉတၵၢတ်ႈ သၢမ်ၵွင် 10 ပပ်ႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးႁဝ်း တႅမ်ႈၸိုဝ်ႈႁဝ်းသႂ်ႇၼႂ်းပပ်ႉၼၼ်ႉ တင်း 10 ပပ်ႉ ႁႂ်ႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ ပေႃးလိူၼ်မူၼ်း ၼိုင်ႈလိူၼ်ၼိုင်ႈပွၵ်ႈ ႁႂ်ႈဢဝ်ၶဝ်ႈတႅၵ်ႇႁေ မွၵ်ႇႁေ သႂ်ႇၼႂ်းပၢၼ်ႉ ဢဝ်လိၵ်ႈပႅတ်ႉတၵၢတ်ႈ သၢမ်ၵွင်ၼႆႉ မႃးသႂ်ႇၼႂ်းပၢၼ်ႉႁေ ဝႆႈဢဝ်သူးတွင်းဢဝ်တီႈလိၵ်ႈထမ်းၼၼ်ႉ လႆႈဝႃႈ ပုၼ်ႈတႃႇၵူၼ်းလုၵ်ႈဝၼ်းၸၼေႇၼႆႉ လီႁူဝ်ပၢၵ်ႇတဵမ်ၶႃႈ လီႁူဝ်ပၢၵ်ႇတဵမ်။ မီးယေႃးၵႃႇၵေႃႈႁၢႆၼႃႇ မီးယေႃးၵႃႇၵေႃႈႁၢႆ မီးၶေႃႉမီးၶဵၼ်ၼႆၵေႃႈ ပူၼ်ႉၶေႃႉပူၼ်ႉၶဵၼ်ၵႂႃႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႆႉ တေပူၼ်ႉၶေႃႉယဝ်ႉၶႃႈ။ ဢသၢၵ်ႈ 30 ၵႂႃႇတၢင်းၼႃႈ လီၵူႈမဵဝ်းၶႃႈၼေႃႈ။ သတိထႅင်ႈၼႂ်းဢသၢၵ်ႈ 29 ၼႆႉၵူၺ်း ၵႂႃႇသတိ မႃးသတိ ယူႇသတိ ၵိၼ်သတိ လၢတ်ႈသတိ ႁဵတ်းသတိ ႁႂ်ႈလႆႈမီးသတိဝီႇရိယလီလီ ၼႂ်း 29 ပေႃးၶဝ်ႈ 30 ၵႂႃႇၵေႃႈ ပဵၼ်သထေးၼႃႇ။ ပေႃးဝႃႈၸူဝ်ႈသထေးမႃးထိုင်ယဝ်ႉၼႆ ႁဝ်းၵေႃႈလူဝ်ႇပဵၼ်ၵူၼ်းၵႆႉၼႃႇ။ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉၼႃႇ။ ပေႃးၽႂ်ၼွၼ်းၸဝ်ႉလုၵ်ႉၸဝ်ႉ ပဵၼ်သထေးၼႃႇ။ ပေႃးၽႂ်ၼွၼ်းလုၵ်ႉ လုၵ်ႉလႃႈ ၼွၼ်းလိုၵ်ႉၵေႃႈ ပဵၼ်ၵူၼ်းၽၢၼ်ၼႃႇ။ ပေႃးၽႂ်ၼွၼ်းၸဝ်ႉလုၵ်ႉၸဝ်ႉ ပဵၼ်သထေးၼႃႇ။ တူဝ်ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉၼႃႇ။ သျႄးယဝ်ႉၶႃႈ။ သျႄးယဝ်ႉၶႃႈ။ ၵိူတ်ႇဝၼ်းသုၵ်း ဢသၢၵ်ႈ 30။ ၵိူတ်ႇဝၼ်းသုၵ်း ဢသၢၵ်ႈ 30။ 8 3 24 မီး 6၊ 1 2 3 4 5 6။ ၵူၼ်းဝၼ်းသုၵ်း ဢသၢၵ်ႈ 30 ၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 30၊ 8 1 8၊ 8 2 16၊ 8 3 24၊ 24 ၼႆႉ ၵိုတ်း 6၊ 1 2 3 4 5 6။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 30 ပီၼႆႉ ႁၢႆႉထူၼ်ႈ ငၢမ်ႉထူၼ်ႈၼႃႇ၊ ပဵၼ်ပီဢၼ်ႁၢႆႉထူၼ်ႈ ငၢမ်ႉထူၼ်ႈ၊ ငၢမ်ႉလိူဝ်ပိူၼ်ႈ ႁၢႆႉလိူဝ်ပိူၼ်ႈ။ ႁဵတ်းသင်လႄႈဝႃႈၼၼ်ၼႆ သၼေႇၼႆႉ ပဵၼ်တူဝ် 7 ၶႃႈ၊ သွၵ်ႈၵျႃႇၼႆႉ ပဵၼ်တူဝ် 6။ ပေႃးဝႃႈ တူဝ် 6 တင်းတူဝ် 7 ၼႆႉ ပေႃးမႃးႁူပ်ႉၵၼ်မိူဝ်ႈလႂ်ၼႆ ငၢမ်ႉထူၼ်ႈ ငၢမ်ႉထူၼ်ႈ။ 6 တင်း 7 ၼႆႉ ပေႃးပွင်းၵၼ်ၼႆ ပဵၼ် 13 ၼႃႇ။ 13 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈၼႃႇ၊ 13 ၼႆႉ မူၺ်ႉလူင်ဢႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 30 ပီၼႆႉ တၵ်းပဵၼ်မူၺ်ႉလူင်၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ မဵဝ်းၼိုင်ႈယဝ်ႉမဵဝ်းၼိုင်ႈ၊ ပၼ်ႁႃမဵဝ်းၼိုင်ႈမူတ်းၵႂႃႇ မဵဝ်းၼိုင်ႈသမ်ႉပေႃႇမႃးတႅၼ်းတီႈ၊ ၵႄႈၶႆမဵဝ်းၼိုင်ႈယဝ်ႉ မဵဝ်းၼိုင်ႈသမ်ႉတႅၼ်းထႅင်ႈ မႃးထႅင်ႈ။ ဢလူဝ်း တၢင်းမႆႈဝႃႈ တၢင်းသုၵ်ႉၸႂ်ဝႃႈ တၢင်းလူႉသုမ်းဝႃႈၼႆ မႃးပီၼႆႉဢႃႈၼႃႇ၊ မႃးပီၼႆႉဢႃႈ။ ပီၼႆႉတႄႉ ပဵၼ်ပီတီႈၵပ်ႉၵိၼ်း ၶၢၼ်ၸႂ် တၢင်းမႆႈၼမ် ပၼ်ႁႃၼမ်၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ ၼႃႈႁိူၼ်းၵေႃႈဢမ်ႇလီ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ ယင်းၸၢင်ႈၽိတ်းၵၼ် တင်းပီႈတင်းၼွင်ႉၵွၼ်ႇ၊ ၶူဝ်းလဵင်းၵေႃႈၸၢင်ႈႁၢႆၼႃႇ။ ၵမ်းၼႆႉသမ်ႉ ထွမ်ႇတူၺ်းလီလီ၊ မိူဝ်ႈၵႆႈဝႃႈဢမ်ႇလီ၊ ၵမ်းၼႆႉတေလၢတ်ႈၼႄ လၢႆးၵႄႈမၼ်းၶႃႈ။ ပေႃးသူၸဝ်ႈၵႄႈယဝ်ႉၵေႃႈ ဢမ်ႇပဵၼ်ၽေးသင်ယဝ်ႉၶႃႈ။ လၢႆးၵႄႈမၼ်းမီးယူႇ။ ၵူၼ်းဝၼ်းသုၵ်း ဢသၢၵ်ႈ 30 ၼႂ်းပီၼႆႉၼႃႇ 1 လိူၼ် 1 ပွၵ်ႈၼႃႇ၊ 1 လိူၼ် 1 ပွၵ်ႈ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ဢၼ်ႁဝ်းၼုင်ႈယူႇၼႆႉ ဢၼ်ႁဝ်းၼုင်ႈတူဝ်လဵဝ်ၼႆႉ မိူဝ်ႈၼႆႉ ႁဝ်းၼုင်ႈတင်းဝၼ်းၼႃႇ ၼႆ ၵၢင်ၶမ်ႈမႃး ႁဝ်းထွတ်ႇသွၵ်းတိၼ်ႁဝ်း ၵူၼ်ႁဝ်း သိူဝ်ႈႁဝ်း တူႉလုင်းတူႉလုင်းႁေ ၵၢင်ၶိုၼ်း 10 မူင်း ႁႂ်ႈဢဝ်ၵႂႃႇပႅတ်ႈလွင်ႈၼမ်ႉ။ ပေႃးၵႂႃႇပႅတ်ႈလွင်ႈၼမ်ႉၵေႃႈ ႁႂ်ႈၵႂႃႇလၢတ်ႈဝႃႈ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈ၊ ၵႃႈပဵၼ်ၶေႃႉတင်းသဵင်ႈ၊ ၵႃႈပဵၼ်ယေႃးၵႃႇတင်းသဵင်ႈ၊ ၵႃႈပဵၼ်ၽေးၽႆးတင်းသဵင်ႈ၊ ၽေးၽႆးလိူတ်ႇမႆႈတင်းသဵင်ႈၼၼ်ႉ ၽိုင်ႈ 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 ႁႂ်ႈမၼ်းလွင်ႈၵႂႃႇၸွမ်းၼမ်ႉၸွမ်းၼႆး တူၵ်းၵႂႃႇၸွမ်းၶူဝ်းယွၵ်ႈၼႆႉသဵင်ႈသဵင်ႈ။ ဝႃႈၸိူင်ႉၼႆ ဝႃႈပီႇပီႇ ဝႃႈလင်လင်၊ လၢတ်ႈပီႇပီႇ လၢတ်ႈလင်လင် ဝႃႈႁႅင်းႁႅင်း။ ပေႃးဝႃႈယဝ်ႉၵေႃႈ ထိုမ်ႈတူၵ်းၼမ်ႉပႅတ်ႈ။ ပေႃးထိုမ်ႈတူၵ်းၼမ်ႉယဝ်ႉ ယႃႇပေဝၢႆႇတူၺ်းဢႃႈ။ ၼမ်ႉၶႂ်ႈလွင်ႈၵေႃႈလွင်ႈ၊ ၶူဝ်းၼၼ်ႉၶႂ်ႈလွင်ႈၵေႃႈလွင်ႈ၊ ဢမ်ႇလွင်ႈၵေႃႈယဝ်ႉ၊ ၶႂ်ႈၸူမ်ၶႂ်ႈၽူးၵေႃႈယဝ်ႉမၼ်းၼႃႇ ယႃႇပေတူၺ်း။ ပေႃးထိုမ်ႈလူင်းၼမ်ႉမႃးၵေႃႈ မႃးႁိူၼ်းၵမ်းလဵဝ်။ ႁဵတ်းၸိူင်ႉၼႆၶႃႈ၊ 1 လိူၼ် 1 ပွၵ်ႈ၊ 1 လိူၼ် 1 ပွၵ်ႈ ပႅတ်ႈတႄႉတႄႉၼႃႇ။ ပေႃးႁဵတ်းၸိူင်ႉၼႆၵေႃႈ သူၸဝ်ႈဢမ်ႇမီးၽေးသင်လူး၊ ဢမ်ႇမီးၽေးသင်၊ ယူႇလီၵိၼ်ဝၢၼ် လွတ်ႈၽေး လွတ်ႈယၢၼ်ႇ ၽေးၵၢင်း ယၢၼ်ႇၵၢင်းလီယူႇၶႃႈၼႃႇ။ ၵူၺ်းၵႃႈ လူဝ်ႇပႅတ်ႈ ယႃႇပေသိူဝ်းလၢႆၼႃႇ၊ လူဝ်ႇႁၵ်ႉသၢႆၸႂ်ဝႆႉ။ သၢႆၸႂ်ၸဝ်ႈၵဝ်ႇၼႆႉ လူဝ်ႇႁၵ်ႉဢိူဝ်ႈ။ ပေႃႈႁဝ်းမႄႈႁဝ်းႁဵတ်းမႃးပၼ်ယဝ်ႉ ႁဝ်းလူဝ်ႇမေႃလုမ်းလႃးဢိူဝ်ႈ။ ႁဝ်းလူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ၊ လူဝ်ႇလုမ်းလႃးတူဝ်ၸဝ်ႈၵဝ်ႇ၊ လူဝ်ႇလႆႈမေႃႁၵ်ႉသႃလုမ်းလႃး သၢႆၸႂ်ၸဝ်ႈၵဝ်ႇ။ ယႃႇပေသိူဝ်းလၢႆ။ သိူဝ်ႈၶူဝ်းၼၼ်ႉ မၼ်းပဵၼ်ၶွင်ၼွၵ်ႈတူဝ်ၵူၺ်း။ သိူဝ်ႈၵေႃႈၶွင်ၼွၵ်ႈတူဝ်၊ ၵူၼ်ၵေႃႈၶွင်ၼွၵ်ႈတူဝ်၊ သွၵ်းတိၼ်ၵေႃႈၶွင်ၼွၵ်ႈတူဝ်။ ပႅတ်ႈတိၵ်းတိၵ်းလႃႈ၊ ႁဝ်းတေသိုဝ်ႉလႆႈထႅင်ႈယူႇ။ ပႅတ်ႈတိၵ်းတိၵ်းဢႃႈ။ ပေႃးဢသၢၵ်ႈႁဝ်း 30 ၵႂႃႇတၢင်းၼႃႈ ႁဝ်းတေပဵၼ်သထေးယဝ်ႉ။ ဢသၢၵ်ႈ 30 ၵႂႃႇတၢင်းၼႃႈ ႁဝ်းတေပဵၼ်ၵူၼ်းမီး ၵူၼ်းမၢၵ်ႈၵူၼ်းမီးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်း 29 ၼႆႉ သမ်ႉပေႃးဝႃႈ ၵဵဝ်ႇႁၢႆႉၵေႃႈ 1 လိူၼ် 1 ပွၵ်ႈ ၵၢင်ၶိုၼ်း 10 မူင်း ထွတ်ႇၶူဝ်းၵၢပ်ႇ ထိမ်ႈတူၵ်းၼမ်ႉ။ ယဝ်ႉၵေႃႈ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးၼႃႇ။ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆး ယႃႇပေၵိၼ်လႃးလႃးၼႃႇ။ ပေႃးၵိၼ်ၼိူဝ်ႉဝူဝ်းၼႆ ၽိူဝ်ႉၸၢင်ႈၶဝ်ႈဢိူဝ်ႈ။ ပေႃးၵိၼ်ၼိူဝ်ႉဝူဝ်းၼႆ ၽိူဝ်ႉၸၢင်ႈၶဝ်ႈ။ ပေႃးသူဢမ်ႇၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးတႄႉ ၽိူဝ်ႉၶဝ်ႈဢမ်ႇလႆႈ။ ၵူၼ်းဢၼ်ၽိူဝ်ႉၶဝ်ႈၼၼ်ႉ ၵွပ်ႈပိူဝ်ႈၶဝ်ၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးၼႃႇ ၼႃႇ။ ဝူဝ်းၵႂၢႆးၼႆႉ မၼ်းၵေးၸူးယႂ်ႇၼႃႇ၊ မၼ်းမိူၼ်ၼင်ႇ ပေႃႈၵူၼ်းမႄႈၵူၼ်းၶႃႈ။ မိူဝ်ႈၵူၼ်းႁဝ်းဢမ်ႇပႆႇၶိုၼ်ႈယႂ်ႇမႂ်ႇသုင်ၵူႈပွၵ်ႈၼႆႉ ဝူဝ်းၵႂၢႆးၼႆႉၶႃႈ ႁဵတ်းလဵင်ႉႁဝ်း။ ၵႂၢႆးၼႆႉ ထႆၼႃးထႆသူၼ်၊ ဝူဝ်းၼႆႉ သမ်ႉၵႂႃႇလၢၵ်ႈမႃးထိုင်ႁိူၼ်းၶႃႈ။ ဝူဝ်းၵႂၢႆးၼႆႉ မၼ်းပဵၼ်ၵေးၸူးသိၼ်ႇႁဝ်း ပဵၼ်ဢၼ်မီးၵေးၸူးတီႈႁဝ်း။ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးလႃးလႃး။ ယဝ်ႉၵေႃႈ ဝူဝ်းၼႆႉၼႃႇ တေႃႇထိုင်တေႃႈလဵဝ်ဢႃႉ တိုၵ်ႉမီးၵေးၸူးတေႃႇၵူၼ်းႁဝ်းဢႃႉ။ မိူင်းလူင်ၼႆႉၼႃႇ ပေႃးၵိူတ်ႇမႃးၼႆႉ ပိူၼ်ႈၵိၼ်ၼိူဝ်ႉ ဢမ်ႇၸႂ်ႈ ၵၼ်ႇတေႃးၶႃႈ ပိူၼ်ႈၵိၼ်ၼမ်ႉၼူမ်းဝူဝ်း ပိူၼ်ႈႁဵတ်းၼမ်ႉၼူမ်း ပိူၼ်ႈဝႃႈၼူမ်းၽွင်ဢႃႉၼႃႇ သူင်ႇလဵင်ႉလုၵ်ႈဢွၼ်ႇ တင်ႈတႄႇၵိူတ်ႇမႂ်ႇမႃးၶႃႈ ပိူၼ်ႈၵိၼ်ၼူမ်းၽွင်ၶႃႈ။ ၼူမ်းၽွင်ၼႆႉ လႆႈမႃးပဵၼ်ၼူမ်းဝူဝ်းၶႃႈ။ ပိူၼ်ႈဢဝ်ၼူမ်းဝူဝ်းၼူမ်းၵႂၢႆးႁဵတ်းမႃးၶႃႈ။ တႄႇဝႃႈ ဝူဝ်းၵႂၢႆးၵေႃႈ တိုၵ်ႉမီးၵေးၸူး တေႃႇထိုင်တေႃႈလဵဝ်။ ပေႃးၸိူင်ႉၼၼ်ၵေႃႈ ၵူၼ်းၵေႃႉလႂ်ၵျူဝ်ႇတူၵ်း ၵူၼ်းၵေႃႉလႂ်ၵျူဝ်ႇဢမ်ႇလီ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးလႃးလႃးၼႃႇ။ ၵိၼ်တၢင်ႇမဵဝ်းဢႃႉ ၵိၼ်တၢင်ႇမဵဝ်းတႅၼ်းၼႃႇ။ ၵိၼ်တၢင်ႇမဵဝ်း ၵိၼ်လႆႈၵူႈမဵဝ်း။ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးၼႃႇ။ ဢၼ်တၢင်ႇမဵဝ်းၼႆႉ ႁဝ်းဢမ်ႇႁၢမ်ႈ ၶႂ်ႈၵိၼ်သင်ၵေႃႈ ၵိၼ်လႆႈယူႇၼႃႇ။ တၢင်းၵိၼ်မီးပိူဝ်ႈလိူဝ် တၢင်းၵိၼ်မီးၼမ်တဵမ်မိူင်း ႁႂ်ႈဝႄႈ ယႃႇပေၵိၼ်ၼိူဝ်ႉဝူဝ်း ယႃႇပေၵိၼ်ၼိူဝ်ႉၵႂၢႆးလႃးလႃးၼႃႇ။ ယႃႇပေၵိၼ်လႃးလႃး ၼိူဝ်ႉဝူဝ်းၼိူဝ်ႉၵႂၢႆး။ ၵူၼ်းဝၼ်းသုၵ်း ဢသၢၵ်ႈ 30 ၼေႃႈ ႁၢၼ်ႉၸႂ်ၵႂႃႇ ၵႃႈၼႆႉၵေႃႈၼႃႇ ၵျူဝ်ႇၵေႃႈဢမ်ႇလီ ယဝ်ႉၵေႃႈ လၢတ်ႈၼႄလၢႆးၵႄႈဢႃႉၼႃႇ။ ၵူၼ်းဢၼ် လၢတ်ႈထႅင်ႈဢိတ်းၼိုင်ႈ ၵူၼ်းၵေႃႉလႂ်ၵျူဝ်ႇဢမ်ႇလီၼႆႉၼႃႇ ဢဝ်သွၵ်းတိၼ်ႁဝ်းပၼ်ပိူၼ်ႈ ဢဝ်ၵူၼ်ႁဝ်းပၼ်ပိူၼ်ႈ ဢဝ်သိူဝ်ႈႁဝ်းပၼ်ပိူၼ်ႈ ထွတ်ႇၼႃႇလီႇႁဝ်းပၼ်ပိူၼ်ႈ ႁဝ်းမီးသင်ၵေႃႈယဝ်ႉ ပေႃးမီးၸွမ်းတူဝ်ႁဝ်းၼႆ ႁဝ်းပၼ်ပိူၼ်ႈတိၵ်းတိၵ်းၼႆ ႁဝ်းတေပူၼ်ႉၶေႃႉၼႃႇ။ ပေႃးႁဝ်းတိုဝ်းၼႃႇလီႇ ႁဝ်းၵေႃႈ ပေႃးပိူၼ်ႈၶႂ်ႈလႆႈ ႁဝ်းၵေႃႈထွတ်ႇၼႃႇလီႇႁဝ်းပၼ်ပိူၼ်ႈ။ ပေႃးႁဝ်းတိုဝ်းၶႅပ်းတိၼ် သွၵ်းတိၼ်ၶႅမ်ႉ ပေႃးႁဝ်းၵႂႃႇႁၼ်ပိူၼ်ႈသွၵ်းတိၼ်ၵဝ်ႇ ႁဝ်းၵေႃႈထွတ်ႇသွၵ်းတိၼ်ႁဝ်းပၼ်ပိူၼ်ႈ ႁဝ်းၵေႃႈပႆတိၼ်လၢႆမႃးႁိူၼ်းႁိုဝ်ၼႆ ႁဝ်းတေလႆႈပူၼ်ႉၶေႃႉၼႃႇ။ သွၵ်းတိၼ်ၵေႃႈပၼ်ပိူၼ်ႈၼမ်ၼမ် ၵူၼ်ၵေႃႈပၼ်ပိူၼ်ႈၼမ်ၼမ် သိူဝ်ႈၵေႃႈပၼ်ပိူၼ်ႈၼမ်ၼမ် မီးၼႃႇလီႇၵေႃႈထွတ်ႇၼႃႇလီႇပၼ်ပိူၼ်ႈ။ ပေႃးႁဝ်းမီးၸွင်ႈ ပေႃးၽူၼ်တူၵ်း ႁဝ်းၵေႃႈဢဝ်ၸွင်ႈႁဝ်းပၼ်ပိူၼ်ႈ ၸိူင်ႉၼႆ ႁဝ်းတေလႆႈပူၼ်ႉတၢင်းမႆႈၼႃႇ။ ပေႃႈမႄႈပီႈၼွင်ႉၶဝ် တွင်းဝႆႉ။ ขอส่วนบุญนี้จงสำเร็จแก่เทวดาทั้งหลายทั้งปวง ขอให้เทวดาทั้งหลายทั้งปวงมีความสุข Idaṃ sabbapetānaṃ hotu, sukhitā hontu sabbe petā. ขอส่วนบุญนี้ ၵူၼ်းဝၼ်းသုၵ်း ဢသၢၵ်ႈ 30 ၸိုဝ်ႈႁွင်ႉၼၢင်းႁွမ်ၼႃႇ။ ၶွပ်ႈၸႂ်ၼႃႇ ၼၢင်းႁွမ် လႆႈတူၺ်း ပေႃႈသြႃႇလႆႈတူၺ်းပၼ်ပႄႇတၢင်ႇယဝ်ႉ။ ၵမ်းၼႆႉ တေတူၺ်းပၼ်တၢင်ႇၵေႃႉထႅင်ႈ။ Sukhitā hontu sabbe verī. သႃႇထုၶႃႈ သႃႇထု ယိၼ်းၸူမ်းယဝ်ႉၶႃႈၼေႃႈ။ သျႄးယဝ်ႉၶႃႈ။ 0991158334 ဢၼ်ၼႆႉလီၶႃႈ ၸႂ်ႈလႄႈ။ သျႄးယဝ်ႉၶႃႈ။ 0960056776 ဢဝ်ပႅတ်ႈႁႂ်ႈလႃႈ ဢၼ်ၼႆႉမၼ်းလီ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းၽတ်း ၵူၼ်းဝၼ်းၽတ်း ဢသၢၵ်ႈ 28 ၼေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 28 ၼႃႇ။ 8 3 24 မီးသီႇၼေႃႈ မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၶႃႈ။ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်။ လီ 50 ဢမ်ႇလီ 50 တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 30 ၼႃႇ။ ပေႃးၶႂ်ႈမၼ်းလီ ပေႃးၶႂ်ႈမၼ်းလီ သင်ဝႃႈသူၸဝ်ႈၶႂ်ႈႁႂ်ႈမၼ်းပဵၼ်လီတႄႉတႄႉ ပၼ်ၼႆၸိုင် ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈဝူင်ႈၼိုင်ႈပွၵ်ႈ ပေႃးထိုင်ဝၼ်းဢႃးတိတ်ႉ ႁႂ်ႈတႆႈတဵၼ်း ႁႄႇလူဝ်ႇၶႃႈ။ ၵႃႈလူၼ်ႇ မီးတီႈႁိူၼ်းလုၵ်ႈဢိူဝ်ႈ။ ဢေႃႈ ၸႂ်ႈယဝ်ႉ ဢၼ်သူင်ႇမႃးလႃႈ မႃးယဵၼ်ဝႃႈၼမ်ႉပဝ်ႇဢႃႈ။ ဢေႃႈ ဢေႃႈ ဢၼ်ၼႆႉပဵၼ်ၵျွၵ်ႉမႄးႁႃႉ။ ဢေႃႈ ၸႂ်ႈၶႃႈ။ မႃးယဵၼ်ဝႃႈ ၸမ်ပႃးတႄႉ ၵႃႈလူၼ်ႇၼႆဝႃႇ။ ဢေႃႈ ဢၼ် ဢဝ်ၸဝ်ႈၼၼ်ႉသႂ်ႇတႅၼ်းဢိူဝ်ႈ၊ ၸဝ်ႈၼၼ်ႉ ဢၼ်တၢင်းမႅၼ်ႈတၢင်းလူဝ်ႇၶဝ်ဢၼ်ၼၼ်ႉ ဢၼ်ပေႃးသႂ်ႇသႂ်ႇမိူဝ်းၼၼ်ႉ၊ ၸဝ်ႈဢၼ်ၸုၵ်းႁေ ဢဝ်သႂ်ႇၶူဝ်းၶဵဝ်ၼၼ်ႉ ၵႃႈၵႄႈၼၼ်ႉ လီၵႄႈၼၼ်ႉ ဢဝ်ၼၼ်ႉတႅၼ်းၵႃႈလူၼ်ႇမိူဝ်း။ ဢေႃႈ ဢဝ်ဢၼ်တီႈမၼ်းမီး ၸဝ်ႈဢၼ်ၸုၵ်းႁေ သႂ်ႇၶူဝ်းၶဵဝ်ႁေၼၼ်ႉၼႃႇ။ ဢေႃႈ။ မီးပၢႆႉဝၢႆႇၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၸဝ်ႈဢွင်ႇမၢၼ်ၼႃႇ၊ ၽြႃးၽိၵၼဵတ်ႉ။ ဢေႃႈ ၽြႃးၽိၵၼဵတ်ႉ ဢၼ်ၼၼ်ႉတႅၼ်း။ ႁေႃၵီႈႁွင်ႁႃႉ၊ ဢေႃႈ ၵီႈႁွင်ႁႃႉ၊ ပေႃးႁွတ်ႈၵျွၵ်ႉမႄးၼႃႇ။ ဢေႃႈ ပီႈပႃႈယဵၼ်ႁႃႉ၊ မႃးၽုၵ်ႈ တွင်ႈလဵဝ်ဢွၵ်ႇမႃး။ ဢေႃႈ ႁႃႉ တေႃႇၵၼ်ၼႆမႃး။ ဢေႃႈ။ မၼ်းဝႃႈ ၸမ်ပႃးလႆႈၵႃႈလူၼ်ႇၼႆ ဢၼ်ထူဝ်းလၢတ်ႈၶႃႈၼႆႉ။ ဢေႃႈ ဝႃႈပေႃးသႂ်ႇသႂ်ႇမိူဝ်းပၼ်လၢႆမဵဝ်း။ ဢေႃႈ သမ်ႉလၢတ်ႈၼႄၶႃႈလႃႈ ၶဝ်ၼႆႉ။ ဢေႃႈ ဢဝ်ၼၼ်ႉတႅၼ်းမိူဝ်း ပေႃးဝႃႈၵႃႈလူၼ်ႇၼၼ်ႉ မၼ်းတေဢူင်ႇယႂ်ႇ ပေႃးၶဝ်ပႃးၸပ်းတူဝ်ၵႂႃႇၼေႃႈ ဢူင်ႇယႂ်ႇ ဢဝ်ဢၼ်တီႈၼၼ်ႈ မၼ်းပေႃးယႂ်ႇ။ ဢေႃႈ။ မွၵ်ႈမီးႁေ 5 ၼိဝ်ႉၼႆ တီႈသႂ်ႇတႅၼ်းပၼ်ၼၼ်ႉၼႃႇ။ ဢေႃႈ ဢေႃႈ။ ဢူဝ်ႈ လႆႈၶွင်လီမိူဝ်း ၶႅမ်ႉၼႃႇ ပႃးတူၺ်းလႃႈ ပေႃးႁွတ်ႈႁိူၼ်းဢဝ် သူတေၸူမ်းထူၼ်ႈၼႃႇ။ ဢေႃႈ ဢေႃႈ ဢေႃႈ။ လႆႈၶွင်လီ။ ႁိုဝ် ၸႂ်ႈ ႁိုဝ် သူင်ႇၵေႃႈ ၵူၼ်းဝႆႉတီႈၶိင်ႇၽြႃးၸိူင်ႉႁိုဝ်။ ဝႆႉတီႈၶိင်ႇၽြႃးၼၼ်ႉၼႃႇ။ ဢေႃႈ ယင်းၵေႃႈ ဢၼ်ဝႃႈ ဢၼ်ၽြႃးၶဵဝ်ဢၼ်ဝႃႈၼႃႇ ႁိုဝ် ဢဝ်ၸပ်းတူဝ်ႁိုဝ်။ ဢဝ်ၸပ်းတူဝ်ၵႂႃႇၵေႃႈလႆႈ ပေႃးၵႂႃႇလႆႈ ဢဝ်ၸပ်းတူဝ်ၵႂႃႇ မၼ်းယႂ်ႇလူင် မီးမွၵ်ႈ 5 ၼိဝ်ႉၼႆၵူၺ်း။ ဢေႃႈ ဢေႃႈ ဢေႃႈ။ ၽြႃးၶဵဝ်ၼၼ်ႉ ၽြႃးၶဵဝ်ၼၼ်ႉ ဢေႃႈ ဢွင်ႇမၢၼ်ၼႃႇ ဢွင်ႇမၢၼ် ဢွင်ႇၵူႈမဵဝ်း မၢၼ်ၵူႈမဵဝ်းၼၼ်ႉၼႃႇ။ ဢေႃႈ။ ႁဵတ်းသင်ၵေႃႈဢွင်ႇၼၼ်ႉၼေႃႈ။ ႁဵတ်းသင်ၵေႃႈ မၼ်းၶႃႈပဵၼ်ၵူၼ်းတၢင်းၼူၺ်ႇၼႆႉၶႃႈ ၵေႃႈ ၶႃႈၵႃႈလူၼ်ႇၶွင်ပိူၼ်ႈၶႃႈ ႁၼ်ပေႃးၸႂ်လူင်းၽိတ်းဝႆႉၶႃႈဝႃႈ ၶႃႈၵေႃႈ ၶႂ်ႈလႆႈတင်ႈတႄႇသမႆႇလၢၼ်ၶႃႈ ဢေႃႈ ထူဝ်းႁႃ မွၼ်းတၢင်းၶႃႈ ယူႇဝႆႉမၼ်းလီၼၼ်ႉၶႃႈ ထူဝ်းႁႃ။ ဢေႃႈ။ ၵေႃႈၼၼ်ႉလႄႈ ဝၼ်းၼႆႉ ၶႂ်ႈထူဝ်းႁႃ ပႆယဵၼ် ၶႃႈ ဢေႃႈၶႃႈ ၸဝ်ႈမႃးၶႃႈ။ ဢေႃႈၶႃႈ။ ၵူၼ်းဝၼ်းဢႃးတိတ်ႉၼႆႉ ၵူၼ်းဝၼ်းၽတ်းၼေႃႈ၊ ၵူၼ်းဝၼ်းၽတ်း ဢသၢၵ်ႈ 28 ၼၼ်ႉၼႃႇ ပေႃးထိုင်ဝၼ်းဢႃးတိတ်ႉ ႁႂ်ႈၵႂႃႇတႆႈတဵၼ်း 29 တူၼ်ႈၼႃႇ၊ တႆႈတဵၼ်းတီႈၽြႃး တဵၼ်းၽႅဝ်တႅင်ႇၼႆႉ 29 တူၼ်ႈ၊ မတ်ႉၸူႉၵၼ်ႁေၼႃႇ၊ မတ်ႉၸူႉၵၼ်ႁေ တႆႈ 29 တူၼ်ႈ၊ တႆႈတဵၼ်းတီႈတေႃႇၼႃႈၽြႃးလူင်၊ ၼင်ႈပႂ်ႉတေႃႇထိုင်တဵၼ်းပေႃးမူတ်း တေႃႇထိုင်တဵၼ်းပေႃးလပ်း။ ပေႃးၾႆးတဵၼ်းလပ်းပေႃးမူတ်းယဝ်ႉၼႆ ႁႂ်ႈဢဝ်မိုဝ်းၸဝ်ႈၵဝ်ႇၼႆႉ ၸီႉသႂ်ႇတီႈတဵၼ်းၼၼ်ႉဝႃႈ၊ တီႈႁွႆးႁဝ်းတႆႈတဵၼ်းဝႃႈ၊ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်သုၵ်ႉသၵ်ႉၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းယဵၼ်ၵႂႃႇ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၼႆ။ ႁဵတ်းၸိူင်ႉၼႆၼႃႇ ၼိုင်ႈဝူင်ႈၼိုင်ႈပွၵ်ႈ 5 ဝၼ်းၼိုင်ႈပွၵ်ႈ 5 ဝၼ်းၼိုင်ႈပွၵ်ႈ ႁဵတ်းၸိူင်ႉၼႆ။ ပေႃးထိုင်ဝၼ်းဢႃးတိတ်ႉ ႁႂ်ႈၵႂႃႇႁဵတ်းတိၵ်းတိၵ်းဢႃႈ၊ ပေႃးထိုင်ဝၼ်းဢႃးတိတ်ႉ ႁႂ်ႈၵႂႃႇႁဵတ်းတိၵ်းတိၵ်းၼႆ။ ပေႃးႁဵတ်းၸိူင်ႉၼႆ သူၵေႃႈလီၵူႈမဵဝ်းဢႃႈၼႃႇ။ ဢၼ်လုင်းသြႃႇဝႃႈမိူဝ်ႈၵႆႈ လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ၊ လီ 50 ႁၢႆႉ 50 ပၼ်ဝၼ်း။ ပေႃးသူႁဵတ်းယႃႈတယႃႈၶႄႇ ဢၼ်လုင်းသြႃႇလၢတ်ႈၼႆႉ သူၵေႃႈတေလီတဵမ် 100 ၼႃႇ၊ လီတဵမ် 100 လီၵူႈမဵဝ်းၼႃႇ။ တွင်းဝႆႉၼႃႇ၊ ယဝ်ႉၵေႃႈႁဵတ်းၸွမ်းၼႃႇ။ သျႄးယဝ်ႉၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 33၊ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 33။ 8 3 24၊ 8 4 32 ၵိုတ်းတူဝ်ၼိုင်ႈ။ ၵူၼ်းဝၼ်းပုတ်ႉထႁူး ပီၼႆႉ ပဵၼ်ပီတီႈ ပဵၼ်ပီၶမ်းၼႃႇ၊ ပဵၼ်ပီၶမ်း ပဵၼ်ပီၶမ်း။ ပေႃးဝႃႈပီၶမ်း ပေႃးၼႆ သူၸဝ်ႈ လီၵူႈမဵဝ်းဢႃႉ။ ၶမ်းဢၼ်ဝႃႈၼၼ်ႉ မီးငိုၼ်းၼမ် လႆႈၶမ်းၼမ် လႆႈယိပ်းငိုၼ်းၼမ် လႆႈသိုဝ်ႉၶမ်းၼမ်၊ ပဵၼ်ပီဢၼ်လႆႈငိုၼ်းလႆႈၶမ်းၼမ်။ ပီၼႆႉ လူဝ်ႇလႆႈၵႆႉၼႃႇ၊ လူဝ်ႇလႆႈၵႆႉႁႃငိုၼ်း၊ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၵႆႉၵႆႉ ႁဵတ်းၵၢၼ်ၼမ်ၼမ်၊ ယႃႇပေၽုင်းၶၢဝ်းယၢမ်းမၼ်းပႅတ်ႈလၢႆလၢႆ၊ ယႃႇပေပၼ်ၶၢဝ်းယၢမ်းမၼ်းပူၼ်ႉၵႂႃႇလၢႆလၢႆ၊ ယႃႇပေပၼ်ၶၢဝ်းယၢမ်းသုမ်းလၢႆလၢႆ၊ လူဝ်ႇၶတ်းၸႂ်ႁႃငိုၼ်းႁႃၶမ်းၼႃႇ။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ ပိူၼ်ႈဝႃႈ ပေႃးၸၢင်ႉၼႆႉ မႅပ်ႈလိတ်ႉၼႆႉ ႁႂ်ႈၸၵ်းဢဝ်ႁႂ်ႈလႆႈ။ ၸၢင်ႉၼႆႉ ပေႃးလိတ်ႉမႅပ်ႈဢွၵ်ႇမႃးၼႆႉ ၸၵ်းဢဝ်ႁႂ်ႈလႆႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸၢင်ႉၼႆႉ ပေႃးလိတ်ႉဢွၵ်ႇမႃးၼႆႉ ၼႅတ်ႈၸၵ်းၵမ်းလဵဝ်ၼႃႇ။ ၵူၼ်းၼႆႉ ပေႃးၵျူဝ်ႇလီ ၼႅတ်ႈႁဵတ်းၵမ်းလဵဝ်ၼႃႇ။ မိူၼ်ၸိူင်ႉၼင်ႇ ၾူၼ်တူၵ်းဢႃႈ၊ ပေႃးၾူၼ်တူၵ်းၵိုၼ်းၵိုၼ်း ႁဝ်းဢဝ်ပုင်းၼမ်ႉတုင်းဝႆႉ တုင်းဝႆႉ တုင်းဝႆႉ၊ မိူဝ်ႈၽုၵ်ႈ ပေႃးၾူၼ်မႃး ႁဝ်းၵေႃႈလႆႈမီးၼမ်ႉၼမ်ၼႃႇ၊ ႁဝ်းၵေႃႈလႆႈၵိၼ်လႆႈၸႂ်ႉ။ ၵူၼ်းပေႃးၵျူဝ်ႇလီ လူဝ်ႇၵႃႉလူဝ်ႇၶၢႆၼမ်ၼမ် လူဝ်ႇႁဵတ်းၵၢၼ်ၵႆႉၵႆႉ ႁဝ်းၵဵပ်းလႆႈငိုၼ်းၼမ်ၶမ်းၼမ်၊ ပေႃးမိူဝ်းၼႃႈမႃး ႁဝ်းၵေႃႈမီးဝႆႉငိုၼ်းၼမ်ၶမ်းၼမ် ႁဝ်းဢမ်ႇတုၵ်ႉၶၼႃႇ။ ဢထိပ်ႉပႄႇမိူၼ်ၼၼ်ၼေႃႈ။ သြႃႇဝႃႈ လုင်းသြႃႇဝႃႈ ပေႃးဝႃႈပီလႂ်ၵျူဝ်ႇလီ လူဝ်ႇပဵၼ်ၵူၼ်းၵႆႉၼႃႇ။ ပေႃးပီလႂ်ၵျူဝ်ႇႁႅင်း လူဝ်ႇၵျူဝ်ႇလီၼႆ လူဝ်ႇပဵၼ်ၵူၼ်းၵႆႉ၊ လုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ်၊ ၵႆႉႁဵတ်း ၵႆႉဢုပ်ႇ ၵႆႉလၢတ်ႈ ၵႆႉၸဵၼ်းၸႃး ဝူၼ်ႉ မဵဝ်းလႂ်သိုဝ်ႉလႆႈ ၶၢႆမျၢတ်ႈ၊ မဵဝ်းလႂ်ၵႃႉၶၢႆလီ၊ မဵဝ်းလႂ်ႁဵတ်းဢဝ်လႆႈငိုၼ်းၼမ်၊ မဵဝ်းလႂ်ၶၢႆဢဝ်ဢမျၢတ်ႈၼမ်၊ မဵဝ်းလႂ်ပိူၼ်ႈသိုဝ်ႉ မဵဝ်းလႂ်ပိူၼ်ႈလူဝ်ႇ၊ ၼႅတ်ႈၵႃႉ ၼႅတ်ႈၶၢႆ ၼႅတ်ႈႁဵတ်း ၼႅတ်ႈသၢင်ႈဢႃႈ။ ပေႃးဝႃႈၵျူဝ်ႇလီ၊ ပေႃးၵျူဝ်ႇဢမ်ႇလီတႄႉ လူဝ်ႇဝႆႈၽြႃးၵူၺ်းၼႃႇ။ ၵႂႃႇၵျူဝ်းၸႃးႁဵတ်းၵၢၼ်ၵေႃႈ ႁိူဝ်ႉလၢႆလၢႆၵူၺ်း၊ ႁိူဝ်ႉလၢႆလၢႆၵူၺ်း၊ မၼ်းၵိုင်ႇတၢင်းႁိူဝ်ႉ။ မၢင်ၵေႃႉၼႆႉဝႃႈ လုင်းသြႃႇ ၶႃႈၼႆႉႁဵတ်းၵၢၼ် မိူင်းလႅင်းတေႃႇလပ်းသိင်ႇ မိူင်းလႅင်းတေႃႇလပ်းသိင်ႇ တိၼ်ၵူၼ်သမ်ႉ ပေႃးဢမ်ႇႁႅင်ႈႁႂ်ႈပွၵ်ႈဢႃႈ ၶႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ ၵျူဝ်ႇၸဝ်ႈၵဝ်ႇ ဢမ်ႇပႆႇလီၼႃႇ၊ ဢမ်ႇပႆႇထိုင်ၶိင်ႇမၼ်း၊ တူၵ်းလွၵ်းလႂ် ယူႇလွၵ်းၼၼ်ႉ။ ပိူၼ်ႈၼပ်ႉၼႃႇ၊ ပိူၼ်ႈၼပ်ႉၵျူဝ်ႇၵိင်းၵူၼ်းၼႃႇ၊ ပိူၼ်ႈၼပ်ႉ တၼင်းၼူၺ်ႇ 6 ပီ၊ တၼင်းလႃႇ 15၊ ဢင်ႇၵႃႇ 8 ပီ၊ ပုတ်ႉထႁူး 17၊ ၸၼေႇ 10 ပီ၊ ၵျႃႇတေး 19၊ ယႃႇႁူး 12၊ သွၵ်ႉယႃႇ 21၊ ပွင်းဢၼ်ပဵၼ်ၵျူဝ်ႇ 800။ ၼႂ်းၵျူဝ်ႇ 800 ၼၼ်ႉ မိူဝ်ႈလႂ်လႄႈ ဝၼ်းထွၵ်ႈႁဝ်းမႃးထိုင် ပေႃးၼႆ ႁဝ်းပဵၼ်သထေးမိူၼ်ၼၼ်ၼႃႇ။ မိူဝ်ႈလႂ်လႄႈ ယၢၼ်ႇသူႇႁဝ်းမႃးထိုင် ပေႃးၼႆ ႁဝ်းတုၵ်ႉၶမိူၼ်ၼၼ်ၼႃႇ။ ပိူၼ်ႈတူၺ်းၸိူင်ႉၼႆ ပိူၼ်ႈၼပ်ႉၸိူင်ႉၼႆ။ ပေႃးယၢၼ်ႇသူႇ ဝၼ်းတီႈပဵၼ်ယၢၼ်ႇသူႇ ၶဝ်ႈမႃးထိုင်ႁဝ်းၼႆႉ တုၵ်ႉၶၼႃႇ။ ဝၼ်းဢၼ်ပိူၼ်ႈဝႃႈ ဝၼ်းၼိၵ်ႈၼႃႇ ဝၼ်းၼိၵ်ႈ ဝၼ်းယၢၼ်ႇၼႃႇ ပိူၼ်ႈၵူဝ်ၼႃႇ။ ၵူၺ်းၵႃႈ ပေႃးပဵၼ်ဝၼ်းၵမ်ႉဝၼ်းထွၵ်ႈၼႃႇ ဝၼ်းၵမ်ႉဝၼ်းထွၵ်ႈ မႃးထိုင်ဝႆႉၼႆ သမ်ႉၵျေႃႇၼႃႇ မီးငိုၼ်းမီးၶမ်း ယူႇလီၵိၼ်ဝၢၼ် ၼႆႉၼႃႇ။ ၼႆႉ ပိူၼ်ႈၼပ်ႉၸိူင်ႉၼႆ။ ၸွမ်းဢဝ်ၼႃႇ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 33 ပီ ပေႃးသြႃႇလႆႈတူၺ်းပၼ်ဢဝ်ၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ပေႃးသြႃႇ ယိၼ်းၸူမ်းၶႃႈ။ ဢမ်ႇပႆႇမေႃသျႄးၵေႃႈ ၽိုၵ်းႁႂ်ႈမေႃၼႃႇ။ ပႆႇမေႃသျႄးၵေႃႈ ၽိုၵ်းႁႂ်ႈမေႃ။ သျႄးယဝ်ႉၶႃႈ။ ဢသၢၵ်ႈ 55၊ ဢသၢၵ်ႈ 55 ၵိူတ်ႇဝၼ်းတိတ်ႉ။ ႁႄႇလူဝ်ႇၶႃႈ။ ဢေႃႈ ႁႄႇလူဝ်ႇၶႃႈ။ ဢေႃႈ တေတႆႈတဵၼ်း ဢူၼ်းငိုၼ်းမႃးလႄႈ ပေႃးၸႃႉတႆႈပၼ်ၼေႃႈ။ ၼိုင်ႈတူၼ် 300။ ၸိုဝ်ႈၸၢႆးႁၢင်ႈၼႆႉ ၸၢႆးၽူဝ်မႃးၼေႃႈ။ ဢေႃႈ ဢေႃႈ ၽူဝ်မႃး ၵိူတ်ႇဝၼ်းႁၢင်ႈ ၽရိႁတ်ႉ သိူဝ်ႈမီးၵႃႈၼႆႉၼေႃႈ။ ဢၼ်ဝၼ်းၽရိႁတ်ႉ ယဝ်ႉၵေႃႈ တႆႈပၼ်ဝၼ်းဢႃးတိတ်ႉ မိူဝ်ႈၼႆႉယူႇ ဝၼ်းဢႃးတိတ်ႉယူႇၼႆႉ။ တႆႈမိူဝ်ႈၼႆႉၶႃႈ တႆႈမိူဝ်ႈၼႆႉ။ ၵမ်းတေၵႅတ်ႇသိူဝ်ႈၽူဝ်မႃးသႂ်ႇ ႁဵတ်းတႆႈပၼ်တဵၼ်းမိူဝ်ႈၼႆႉၵမ်းလဵဝ်ၼႃႇ။ ၵမ်းၵေႃႈတၵ်ႉမၼ်းလၢႆးၼႃႇ။ ဢေႃႈ လႆႈၶႃႈ လႆႈၶႃႈ ဢေႃႈၶႃႈ။ ဢၼ်တေႁႂ်ႈသူင်ႇ ပေႃးမီးလၢႆး တႅမ်ႈဝႆႉဢဝ်လႃႈ။ လၢႆးမီးဢေႃႈ တႅမ်ႈၸိုဝ်ႈၶႃႈ တႅမ်ႈၸိုဝ်ႈပေႃႈသြႃႇလၢႆးၶိုၼ်ႈဢဝ်။ ၵမ်းၶိုၼ်ႈဢဝ် မၼ်းၵေႃႈတႅမ်ႈဢဝ်ၵႂႃႇၼႃႈ။ ဢေႃႈၶႃႈ ဢေႃႈၶႃႈ။ 1614 1614။ ပေႃးထၢမ်လုင်းသြႃႇဝႃႈ မၢႆၽူင်းၶႃႈၸွင်ႇလီ တူၺ်းပၼ်ၶႃႈလူး ပီၼႆႉ ၵျူဝ်ႇၶႃႈပဵၼ်ႁိုဝ် ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈၼႆ တႅမ်ႈၶဝ်ႈမႃး။ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈ ၵူတ်းသျႄးဢွၼ်တၢင်းၼႃႈ။ ပေႃးသျႄး ၸင်ႇၵွႆႈထၢမ်၊ ပေႃးဢမ်ႇသျႄး ယႃႇပေထၢမ်။ ႁဵတ်းသင်လႄႈဝႃႈၼၼ်ၶႃႈလႃႇၼႆ မၼ်းပဵၼ် ၼမ်ႉၸႂ်ၼႃႈ၊ ၼမ်ႉၸႂ် ႁႂ်ႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ်တေႃႇၵၼ်။ ႁဝ်းႁဵတ်းၵေႃႉၵၼ် ႁဝ်းပဵၼ်တႆးၵေႃႉၵၼ်၊ သူၵေႃႈလႆႈၽွၼ်းလီ ႁဝ်းၵေႃႈႁႂ်ႈလႆႈၽွၼ်းလီ၊ သူၵေႃႈမီးဢၵျူဝ်း ႁဝ်းၵေႃႈမီးဢၵျူဝ်း၊ သူၵေႃႈဢမ်ႇၼႃႇ ႁဝ်းၵေႃႈဢမ်ႇၼႃႇ၊ လႆႈၽွၼ်းလီတင်းသွင်ၽၢႆႇ။ လႆႈၽွၼ်းလီတင်းသွင်ၽၢႆႇ။ ဝၼ်းၵျႃႇတေး ဢသၢၵ်ႈ 29 ၼေႃႈ။ ၵျႃႇတေး 19 ယႃႇႁူႉ 12 31၊ 29 30 31။ ၵူၼ်းၵိူတ်ႇဝၼ်းၵျႃႇတေး ဢသၢၵ်ႈ 29၊ 8 3 24၊ မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 29၊ ၼိုင်ႈ သွင် သၢမ် သီႇ ႁႃႈ၊ ပီၼႆႉလီယူႇ လီယူႇ လီတၼ်းတၼ်းၵႃႈ လီတၼ်းတၼ်း။ ႁဵတ်းသင်လႄႈ တၼင်းလႃႇ တၼင်းလႃႇၼႆႉ ပဵၼ်သေႃးမၼႃႇ ပၼ်တၢင်းၵတ်းယဵၼ်။ ၵူၺ်းၵႃႈ တၼင်းလႃႇ တင်းၵျႃႇတေး ၶဝ်ဢမ်ႇထုၵ်ႇၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇၵေႃႈလႆႈလၢတ်ႈဝႃႈ လီတၼ်းတၼ်း လီတၼ်းတၼ်း တၼ်းတၼ်းယႃႇယႃႇ တၼ်းတၼ်းယႃႇယႃႇ ၵႂႃႇလႆႈပႆလွတ်ႈ။ ၵူၼ်းဝၼ်းၸၼ် ဢသၢၵ်ႈ 34 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 34၊ တၼင်းလႃႇ 15၊ ဢင်ႇၵႃႇ 8၊ ပီ 23၊ ပုတ်ႉထႁူး 17၊ 40။ ၵေႃႉၼႆႉ ၵျူဝ်ႇလူင်လီ ၵျူဝ်ႇလူင်လီ ၵျူဝ်ႇဢွၼ်ႇႁမ်ႉ ၵျူဝ်ႇဢွၼ်ႇႁမ်ႉ။ 8 3 24၊ 8 4 32၊ ၵိုတ်းတူဝ်သွင်။ ၵျူဝ်ႇဢွၼ်ႇသမ်ႉ ၵႂႃႇတူၵ်း ဢႅင်ႇၵႃႇ ဢႅင်ႇၵႃႇ တင်းတၼင်းလႃႇၼႆႉ ၶဝ်ပဵၼ် မဵဝ်းတီႈဢမ်ႇမႅၼ်ႈၵၼ် မဵဝ်းဢမ်ႇမႅၼ်ႈၵၼ်။ ၸိူင်ႉႁိုဝ်လႄႈ မၼ်းမႅၼ်ႈၵၼ်ၼႆ မိူၼ်သိူဝ် ၵႂႃႇၶူပ်းလႆႈၵႂၢင်တူဝ်ၼိုင်ႈၼႃႇ၊ သိူဝ်ၼႆႉၶူပ်းတၢႆဢႃႉ ၵႂၢင်ၼႆႉ။ ၵမ်းၼႆႉ ဢမ်ႇတၼ်းလႆႈၵိၼ် သၢင်ႇသီႈသမ်ႉမႃးထိုင်၊ သိူဝ်ၼႆႉလႆႈပႅတ်ႈယိူဝ်ႇႁေ လႅၼ်ႈၶိုၼ်ႈတူၼ်ႈမႆႉပႅတ်ႈ။ သၢင်ႇသီႈၵေႃႈ လႆႈၵိၼ်ၵႂၢင်လၢႆလၢႆၼႃႇ။ မိူၼ်ၼၼ်ၶႃႈ။ ဝၼ်းဢႅင်ႇၵႃႇပဵၼ်သၢင်ႇသီႈ၊ ဝၼ်းၸၼ်ပဵၼ်သိူဝ်၊ ၶဝ်သွင်ၵေႃႉ တၢင်ႇၵေႃႉ တၢင်ႇမီးဢမ်းၼၢတ်ႈမိူၼ်ၵၼ်၊ တၢင်ႇၵေႃႉတၢင်ႇပဵၼ်ၵူၼ်း။ သၢင်ႇသီႈ ယႂ်ႇလိူဝ်ၶဝ်၊ သိူဝ်သမ်ႉပဵၼ်ဢမၢတ်ႈမၼ်း၊ ႁႅင်းမၼ်းတၢၼ်ႇၵၼ်။ ပေႃးၸိူင်ႉၼၼ်ၵေႃႈ မိူဝ်ႈလႂ်ၵေႃႈယဝ်ႉ ပေႃးသူၸဝ်ႈတူၺ်း သႃႇရၶတီႇ၊ ပေႃးသူၸဝ်ႈတူၺ်း လွင်ႈသတ်းၼႂ်းထိူၼ်ႇၼႂ်းၶိူဝ်းၼႆႉ ပေႃးသူၸဝ်ႈတူၺ်းထမ်ႇမသၢတ်ႈၼႆႉ သူၸဝ်ႈတေႁၼ် ၵႂၢမ်းတွပ်ႇမၼ်း၊ ၵႂၢမ်းတွပ်ႇမၼ်း သိူဝ်တင်းသၢင်ႇသီႈၼၼ်ႉ ယူႇၸွမ်းၵၼ်ဢမ်ႇလႆႈၶႃႈ။ ၼႃႈတီႈသိူဝ် ဢေႇရီႇယႃႇသိူဝ် ၵေႃႈသိူဝ်ပဵၼ်ယႂ်ႇ၊ သိူဝ်ပဵၼ်ၸဝ်ႈပဵၼ်ၸွမ် ယူႇၼႂ်းဢေႇရီႇယႃႇၼၼ်ႉၼၼ်ႉ။ လိူဝ်သေဝႃႈ သိူဝ်ၼမ် သိူဝ်ပဵၼ်ၽုင်ၵႂႃႇၵိၼ်သၢင်ႇသီႈလႆႈယူႇ။ သၢင်ႇသီႈၼၼ်ႉ ပေႃးမၼ်းယူႇတူဝ်လဵဝ်တႄႉ မၼ်းၵူဝ်ပိူၼ်ႈၼႃႇ။ မၢင်ပွၵ်ႈ မႃၵႂႃႇလိုပ်ႈမၼ်းၵေႃႈပၢႆႈဢႃႉၼႃႇ၊ မႃၵႂႃႇလိုပ်ႈမၼ်းၵေႃႈပၢႆႈဢႃႉ။ ပေႃးမီးမႃႁႃႈတူဝ် သၢင်ႇသီႈတူဝ်လဵဝ် သၢင်ႇသီႈၵေႃႈလႅၼ်ႈပၢႆႈၵမ်းလဵဝ်။ မႃၼမ် မႃပေႉမူ၊ မူၼမ် မူပေႉမႃ၊ ၼမ်ႉၼမ် ၼမ်ႉပေႉၾႆး၊ ၾႆးၼမ် ၾႆးပေႉၼမ်ႉ၊ ၼၼ်ႉပဵၼ်ထမ်ႇမသၢတ်ႈ။ တႄႇဝႃႈ ပေႃးၵူၼ်းဝၼ်းတၼင်းလႃႇ ၸူဝ်ႈၵႂႃႇတူၵ်းဢၢင်ႇၵႃႇၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢထိပ်ႉပဵၼ် ၽိတ်းၵၼ်ၶႃႈ။ ပီၼႆႉ ၵူၼ်းဝၼ်း ၵျႃႇသပတေး ဢၼ်ၼႆႉဢဝ်လုမ်းၵၼ်ၼႆႉ ၾၢင်လႄႈ ၵူၼ်းဝၼ်းၸၼ် ဢသၢၵ်ႈ 34၊ ၵူၼ်းဝၼ်းၸၼ် ဢသၢၵ်ႈ 34 ပီၼႆႉ ၽိတ်းၵၼ်ၶႃႈဢေႃႈ။ ယူႇၸွမ်းၽႂ်ၵေႃႈ မီးသူပ်းမီးၵႂၢမ်း၊ ယူႇတီႈလႂ်ၵေႃႈ လႆႈသတိ သူပ်းၵႂၢမ်းတႄႉတႄႉၼႃႇ။ ပေႃးႁဝ်းဢမ်ႇသတိၼႆႉ သူပ်းၼႆႉၼႃႇ ၸၢင်ႈၶူပ်းႁဝ်းၶိုၼ်းၼိုင်ႈ၊ သူပ်းႁဝ်းၶိုၼ်း ၶူပ်းႁဝ်းၶိုၼ်းၼိုင်ႈၼႃႇ။ ပေႃးဢမ်ႇသတိ လူဝ်ႇလႆႈသတိ၊ သတိသူပ်းၵႂၢမ်းၼႃႇ။ ယႃႇပေ တႃႁၼ် သူပ်းယႃႇပေႁၼ် ဢၼ်ပိူၼ်ႈဝႃႈၼၼ်ႉၼႃႇ။ တႃႁၼ် သူပ်းယႃႇႁၼ်၊ သမ်ႉပေႁၼ်သင်ၵေႃႈ ယႃႇပေလၢတ်ႈၼႃႇ၊ ႁၼ်သင်ၵေႃႈ ယႃႇပေလၢတ်ႈ။ ပေႃးလူဝ်ႇလၢတ်ႈၼႃႇ ၵေႃႈသတိႁေ ၸင်ႇၵွႆႈလၢတ်ႈ၊ လၢတ်ႈဢိတ်းဢိတ်းႁေၵေႃႈ ငိူင်ႉဝႄႈၼႃႇ၊ လၢတ်ႈဢိတ်းဢိတ်း ငိူင်ႉဝႄႈႁေ၊ ယႃႇပေလၢတ်ႈၼမ်။ ပေႃးလၢတ်ႈၼမ်တႄႉ ၽိတ်း။ ၶေႃႈၵႂၢမ်းၼႆႉ လၢတ်ႈၵႄႈၵႄႈ ယႃႇပေလၢတ်ႈၼမ်။ သတိၼႃႇ လွင်ႈလၢတ်ႈၵႂၢမ်း၊ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇ၊ လွင်ႈလဵၵ်ႉ ၸၢင်ႈပဵၼ်လွင်ႈယႂ်ႇၼႃႇ။ သူပ်း ၸၢင်ႈပဵၼ်ၽေးၼႃႇ။ သတိ ၵႃႈၼႆႉ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 28၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 28၊ 8 3 24၊ ၵိုတ်း 4၊ ၼိုင်ႈ သွင် သၢမ် သီႇ။ ပီၼႆႉ ၵျူဝ်းလီၵျႃႉ၊ ပီၼႆႉတႄႉ လႆႈၶမ်းဢိူဝ်ႈ ပီၼႆႉ။ ၵူၼ်းဝၼ်း ဢီႈသင်ၼႆႉ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 28 ပီၼႆႉတႄႉ တေလႆႈသိုဝ်ႉၶမ်းၼႃႇ၊ ၶမ်းတေလႆႈသိုဝ်ႉၼမ်ၵျႃႉ။ တၢင်းၵႃႉတၢင်းၶၢႆ တေၶိုၼ်ႈယႂ်ႇမႂ်ႇသုင်၊ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၵၢၼ်ၵႃႉၵၢၼ်ၶၢႆ ပၼ်ၽွၼ်းလီတႄႉတႄႉ။ ပီၼႆႉ လူဝ်ႇၶတ်းၸႂ် ၼပ်ႉဢဝ်တီႈ တၼင်းၼူၺ်ႇၼၼ်ႉၵႂႃႇ ဢတ်ႉတ ၽိင်ႈၼမ် သုၶမ် မႁႃႇထၼမ်။ ထွမ်ႇလႆႈလႄႈ ၵႂၢမ်းမၼ်း။ ဢတ်ႉတ ပွင်ႇဝႃႈ တူဝ်ၵဝ်ႇၶႃႈ ဢတ်ႉတၼႆႉ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႃႇ။ တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ ၼႆၶႃႈဝႃႈ ၵႂၢမ်းတႆး။ ဢတ်ႉတ ၽိင်ႈၼမ် ၼႆႉ ၽိင်ႈၼမ် ၶူၼ်ႁူဝ် ယွတ်ႈႁဝ်းၼႆႉ။ ဢတ်ႉတ ၽိင်ႈၼမ် ပဵၼ်ၶူၼ်ႁူဝ် ပဵၼ်ယွတ်ႈႁဝ်းၼႆႉ။ သုၶမ် ၶျၢမ်းသႃႇ ၼႆၶႃႈ ၶျၢမ်းသႃႇ သုၶ ၶျၢမ်းသႃႇ။ ဢတ်ႉတ ၽိင်ႈၼမ် သုၶမ် မႁႃႇထၼမ်။ မႁႃႇထၼမ်ၼႆႉ ပွင်ႇဝႃႈ ထၼ ၶူဝ်းၶွင် ငိုၼ်းၶမ်း လႆႈမႃးငၢႆႈငၢႆႈလီလီ ဝႃႈပီၼႆႉ။ ၵူၼ်းလႂ်ၵိူတ်ႇ ဝၼ်းတိတ်ႉ ဢသၢၵ်ႈ 28 ပီၼႆႉ တေလႆႈသိုဝ်ႉၶမ်းၼႃႇ။ ပေႃးပဵၼ်ၵူၼ်းတိုၵ်ႉၶိုၼ်ႈၵေႃႈ ဢသၢၵ်ႈ 28 ၼႆႉ လႆႈလုၵ်ႈလီလၢင်းမျၢတ်ႈ လႆႈလုၵ်ႈလီလၢင်းမျၢတ်ႈ။ ပေႃးမီးလုၵ်ႈမႃးၵေႃႈ လဵင်ႉငၢႆႈ ဝႃႈငၢႆႈ ထွမ်ႇၵႂၢမ်း ယႂ်ႇမႃးၵေႃႈ ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ပဵၼ်ၵူၼ်းလီဝႃႈၼႃႇ။ ဢဝ်လုၵ်ႈၵေႃႈလီ သိုဝ်ႉၶမ်းၵေႃႈလီ သိုဝ်ႉၼႃးၵေႃႈလီ ၵႃႉၶၢႆၵေႃႈလီၼႃႇ။ ပေႃးဝႃႈ ဢသၢၵ်ႈ 28 ၵိူတ်ႇဝၼ်းဢႃးတိတ်ႉ ပေႃးဢမ်ႇပႆႇမီးမေးၵေႃႈ ဢဝ်မေးၵေႃႈလီ၊ ပေႃးဢမ်ႇပႆႇမီးၽူဝ် ဢဝ်ၽူဝ်ၵေႃႈလီၼႃႇ။ မၼ်းလီၵူႈမဵဝ်းၼၼ်ႉၼႃႇ ၼႃႇ။ ၶေႃႈၵႂၢမ်းဢၼ်ပေႃႈသြႃႇဝႃႈလီ ဢၼ်ဝႃႈၼၼ်ႉ ပေႃးသူတေထၢမ်ဝႃႈ လီၸိူင်ႉႁိုဝ်ၼႆၼႆႉ လီၵူႈမဵဝ်းၶႃႈဢႃႈၼႃႇ၊ လီၵူႈမဵဝ်း။ ၵူၺ်းၵႃႈ ပေႃးလုင်းသြႃႇဝႃႈ ဢမ်ႇလီၼႆၼႆႉ သူၵေႃႈတေၼိုင်ႈထၢမ် ထၢမ်တင်းဝၼ်းၵေႃႈ တေဢွၵ်ႇလွင်ႈဢမ်ႇလီၵူၺ်းၼႃႇ။ သြႃႇၼႆႉ ပေႃးၶဝ်လၢတ်ႈဝႃႈ ပီၼႆႉလီဢိူဝ်ႈၼႆၵေႃႈ မၼ်းပွင်ႇဝႃႈ လီၵူႈမဵဝ်း။ ပေႃးဝႃႈ ပီၼႆႉဢမ်ႇလီၼႆ မၼ်းတိုၼ်းဢမ်ႇလီသေမဵဝ်းၼႆ တွင်းဝႆႉလႃႈ။ ပေႃးဝႃႈ သြႃႇၼႆႉ ၶဝ်တူၺ်းၵဵဝ်ႇၸတႃႇႁေလၢတ်ႈၼႃႇ၊ ၶဝ်ဢဝ်ဢသၢၵ်ႈၶဝ်ႁေ ၵေႃႈဢဝ်တွၵ်ႇဢွၵ်ႇမႃးႁေၵေႃႈလၢတ်ႈၼႃႇ။ ပေႃးသြႃႇၵေႃႈလႆႈဝႃႈ လီဢိူဝ်ႈ ပီၼႆႉၼႆလႄႈ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ၊ လီၵူႈမဵဝ်း လွတ်ႈၽေးၵူႈမဵဝ်း ၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း ဢွင်ႇၵူႈမဵဝ်း မၢၼ်ၵူႈမဵဝ်းၼႃႇ၊ ၼႃႈၵၢၼ်ဢွင်ႇၵူႈမဵဝ်း ၶိုၼ်ႈယႂ်ႇမႂ်ႇသုင် ဢွင်ႇမၢၼ် ဢွင်ႇမၢၼ် ၼၼ်ႉမၼ်းပဵၼ်ၵူႈမဵဝ်း။ ၵႂႃႇ ဢသၢၵ်ႈ 28 ၵမ်းၼႆႉ ၵႂႃႇထႅင်ႈဢႃႈ။ သျႄးယဝ်ႉၶႃႈ။ 086 918 4624 ဢၼ်ၼႆႉ သျႄးယဝ်ႉၼႃႇ။ တီႈတူၺ်းပၼ်ၼႆႉ မၼ်းဢမ်ႇလီၶႃႈ၊ မၢႆၽူင်းၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၶႃႈ၊ မၢႆၽူင်းဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ ပေႃးသူၸဝ်ႈႁႃမႂ်ႇ ဢမ်ႇလႆႈၵေႃႈ ၵပ်းသိုပ်ႇမႃးတီႈပေႃႈသြႃႇၼႆႉ မီးၶၢႆ မၢႆၽူင်းလီလီ။ သျႄးယဝ်ႉၶႃႈ။ 099 3538 977 ဢၼ်ၼႆႉလီၶႃႈ၊ လီဢႃႈ လီတႄႉတႄႉၶႃႈ။ မိူဝ်ႈလဵဝ်ၼႆႉ မီးၽႂ်ထၢမ်ဢႃႈ၊ ပေႃႈသြႃႇတေလၢတ်ႈဝႃႈ ၵူၼ်းဝၼ်းဢႃးတိတ်ႉၼႃႇ၊ ၵူၼ်းဝၼ်းဢႃးတိတ်ႉ ပေႃးဝႃႈမီးပၼ်ႁႃ တူၵ်းၶွၵ်ႈ ဢမ်ႇၼၼ်ၵေႃႈ ၺႃးဢမူႉတြႃး ဢမ်ႇၼၼ်ၵေႃႈ ပိူၼ်ႈမၢပ်ႇပိူၼ်ႈမႂ် ဢမ်ႇၽိတ်းၵေႃႈ ပိူၼ်ႈဝႃႈၽိတ်း၊ မီးၵူၼ်း သိၵေႉႁႄႉတႃမၢပ်ႇမႂ် လႄႈ ပိူၼ်ႈဢဝ်တၢင်းၽိတ်းႁဝ်းလႂ် ပိူၼ်ႈတီႉပိူၼ်ႈမတ်ႉႁဝ်းလႂ် တူၵ်းၶွၵ်ႈလႂ် ၸိူဝ်းၼႆႉ။ ပေႃးၵူၼ်းဝၼ်းဢႃးတိတ်ႉၼႃႇ ၺႃးၽေး ႁႂ်ႈလူႇလိၵ်ႈ ပေႇတၵၢတ်ႈသၢမ်ၵွင်ၼႃႇ၊ လူႇၼမ်ၼမ် လူႇသၢမ်ၵျွင်း ႁႃႈၵျွင်း ႁိုဝ် ဢမ်ႇၼၼ်ၵေႃႈ ႁူၵ်းၵျွင်း ၵဝ်ႈၵျွင်းၼႆႉ ၵူၼ်းဝၼ်းဢႃးတိတ်ႉ တွင်းဝႆႉၶႃႈ။ ၵမ်းၼႆႉ ၵူၼ်းဝၼ်းၸၼ် သင်ဝႃႈ ၵူၼ်းဝၼ်းၸၼ်လႄႈ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ် ႁဵတ်းၵၢၼ်သင်ၵေႃႈ ဢမ်ႇထိုင်တီႈထိုင်တၢင်းလႆႈ ယဝ်ႉၵေႃႈ ဢမ်ႇၼၼ် ၺႃးပိူၼ်ႈတီႉပိူၼ်ႈမတ်ႉ ပိူၼ်ႈမၢပ်ႇပိူၼ်ႈမႂ် ပိူၼ်ႈသႄႉပိူၼ်ႈၼႄး ပိူၼ်ႈဢဝ်တူၵ်းၶွၵ်ႈတူၵ်းထွင်ႇၵႂႃႇပိူၼ်ႈၼႆႉ ၵူၼ်းဝၼ်းၸၼ်ၼႆႉ လူဝ်ႇလႆႈလူႇ သင်ႇၵၢၼ်း သပိတ်ႈမၢၵ်ႇၼပ်ႉ လူႇ 15 ၵျွင်း ၼိုင်ႈၵျွင်းၼိုင်ႈၸုမ်ႇ ၼိုင်ႈၵျွင်းၼိုင်ႈၸုမ်ႇ ႁႂ်ႈယၢတ်ႇၼမ်ႉ ယၢတ်ႇၼမ်ႉႁႄႉ။ ၵမ်းၼႆႉ ႁဵတ်းၸိူင်ႉၼႆၵေႃႈ ပူၼ်ႉႁႃႉ လီၵူႈမဵဝ်း။ သိုပ်ႇၵႂႃႇထႅင်ႈ ၵူၼ်းဝၼ်းဢင်းၵၢၼ်း မိူဝ်ႈၵူၼ်းဝၼ်းဢင်းၵၢၼ်း วันนี้มีความเคลื่อนไหว ႁႄႇလူဝ်ႇၶႃႈ။ ၶႃႈ ၶဝ်ၶႂ်ႈထၢမ်ဝႃႈ ဢႃႇယု 22 ပီၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢဝ်ၵမ်းၶႃႈၼႃႈ။ ဢေႃႈ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 22 ၶႃႈ။ ဢသၢၵ်ႈ 22။ ဢႃႇယု 22 ၶႃႈ။ ဢႃႇယု 22။ ဢေႃႈ။ ၵိူတ်ႇဝၼ်းသင်။ ဝၼ်းတႄႇၶမ်ႈတွင်းဢႃႈ။ ဢေႃႈ ဢၼ်ၸိုဝ်ႈဝႃႈႁိုဝ်ၼႆ။ ဢေႃႈ ဢၼ်ၼႆႉၶႃႈ။ ၵဵင်ၶမ်းၼႆၶႃႈ။ ၼၢင်းၵဵင်ၶမ်းၼႆႉ ၵိူတ်ႇဝၼ်းၸၼ်ၼေႃႈ။ ဢေႃႈ ပဵၼ်ဝၼ်းၸၼ်ၶႃႈ။ ဢသၢၵ်ႈ 22 ၼေႃႈ။ ဢေႃႈ။ 8 2 16 မီး 4 56 မီး 56 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၸူမ်လီၵူၺ်း သုၵ်ႉသၵ်ႉဢေႃႈ။ ဢေႃႈ။ ၼေႃႈ။ ယူႇပဵၼ်ႁိုဝ်။ ႁဵတ်းၶဝ်ႈယႃႇၵူႉလူႇ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းလူႇတိၵ်းတိၵ်းၵူၺ်း။ ဢေႃႈ။ မႃး ပေႃးႁဵတ်းလူႇၶဝ်ႈယႃႇၵူႉၵေႃႈ တေပူၼ်ႉတၢင်းမႆႈလႆႈယူႇ။ တႄႉ ဢေႃႈ ယဝ်ႉၵေႃႈ တေမီးငိုၼ်းမီးၶမ်းၼမ်ယူႇ တေပွၵ်ႈထီႇယူႇၼႃႇ ပေႃးႁဵတ်းၶဝ်ႈယႃႇၵူႉလူႇ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ႁဵတ်းၶဝ်ႈယႃႇၵူႉ ႁဵတ်းၵူႈလိူၼ်ၵူႈလိူၼ် ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းလူႇၼႃႇ ႁဵတ်းၵိၼ်ႁဵတ်းလူႇ ႁဵတ်းၸႃႇၵပႃႇရမီႇပိူၼ်ႈ ဢၼ်ယူႇၸမ်ၸူးၼၼ်ႉ လဵင်ႉၵူႈၵေႃႉၼႃႇ။ ဢေႃႈ ဢေႃႈ ၸူမ်းယူႇၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ၼႆႉၵူၺ်းၶႃႈၼေႃႈ။ ဢေႃႈ ၶႃႈ။ မႂ်ႇသုင်ၶႃႈ ၵမ်း ၶႃႈတေတူၺ်းၵၼ် မိူၼ်မၼ်းၶတ်းၶွင်ႈဝႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မၼ်းထၢင်ႇၵိုတ်းၵိုတ်းဝႆႉ။